ဢေႃႈၶႃႈ တွၼ်ႈတႃႇဝီႇတီႇဢူဝ်ႇၼႆႉၵေႃႈ ႁဝ်းၶႃႈတေမႃးလူဢၢၼ်ႇတူၺ်း တၢင်းႁၼ်ထိုင်လႄႈ ၶေႃႈထၢမ်ပီႈၼွင်ႉၶဝ်ၶႃႈ ၸိူဝ်းဢၼ်ထၢမ်ၶဝ်ႈမႃး ၵဵဝ်ႇၵပ်းလူၺ်ႈလၢႆးတူၺ်း လုၵ်ႈဝၼ်းလိၵ်ႈၼၢမ်ႇၸိူဝ်းၼႆႉလႄႈ ယိင်းပဵၼ်လုၵ်ႈဝၼ်းဢၼ်ၼႆႉ ၸၢႆးပဵၼ်လုၵ်ႈဝၼ်းၼႆႉ ၸွင်ႇၵိုင်ႇငၢမ်ႇၵၼ်ၶႃႈႁႃႉ ၸွင်ႇထုၵ်ႇမႅၼ်ႈၶႃႈၼႆ ၼႆၸိူဝ်းၼႆႉၼေႃႈ။ မၼ်းၵေႃႈမီးၵႂၢမ်းထၢမ် တင်းၼမ်တင်းလၢႆၶဝ်ႈမႃးၶႃႈၼေႃႈ။ လႄႈၶႃႈၵေႃႈ တႅမ်ႈတွပ်ႇဢၼ်ဝႃႈၼၼ်ႉ မၼ်းၵေႃႈဢမ်ႇတွပ်ႇလႆႈ လၢႆးယွႆႈယႅမ်ႉမၼ်း တဵမ်ထူၼ်ႈၼၼ်ႉၼႃႇၼေႃႈ။ လႄႈၶႃႈၵေႃႈလႆႈမႃးႁဵတ်းဝီႇတီႇဢူဝ်ႇတွပ်ႇပၼ်ပီႈၼွင်ႉၶဝ် ၸိူဝ်းဢၼ်သူၼ်ၸႂ်ဝႃႇသၼႃႇ ၶႂ်ႈႁူႉတႄႉတႄႉ ၶႂ်ႈတေဢၢၼ်း ၶႂ်ႈတူၺ်းႁႂ်ႈပဵၼ်တွၼ်ႈတႃႇၸႂ်ႉတိုဝ်းၸူဝ်ႈပၢၼ်တႄႉတႄႉၼႆၶႃႈၼေႃႈ။ ဢေႃႈၶႃႈ ဢွၼ်တၢင်းသုတ်းႁဝ်းၶႃႈတေလႆႈ ဢွၼ်တၢင်းသုတ်းႁဝ်းၶႃႈ ၶဝ်ႈၵႂႃႇတူၺ်း တၢင်းႁၼ်ထိုင်ပီႈၼွင်ႉႁဝ်းၶႃႈ ၵေႃႉဢွၼ်တၢင်းဢွၼ်ၶႃႈၼေႃႈ။ မၼ်းမီးၵေႃႉဢွၼ်တၢင်းထၢမ်ၶဝ်ႈမႃးဝႃႈ ပေႃးပဵၼ်ၸၢႆးပႅတ်ႇယိင်းသွင်ၶႃႈလူး ၽႂ်ထွၵ်ႈၽႂ်ၶႃႈ ၸွင်ႇၶႅမ်ႉၶႃႈႁႃႉ ၼႆၶႃႈဝႃႈၼေႃႈ။ ၵမ်းၼႆႉတႄႉ ႁဝ်းၶႃႈတေဢမ်ႇဢၢၼ်ႇ ႁဝ်းၶႃႈတေဢမ်ႇဢၢၼ်ႇၸိုဝ်ႈၾဵတ်ႉပုၵ်ႉယဝ်ႉၶႃႈၼေႃႈ။ ႁဝ်းၶႃႈတေဢၢၼ်ႇတၢင်းႁၼ်ထိုင်ၵူၺ်းၶႃႈၼေႃႈ။ ယွၼ်ႉပိူဝ်ႈၼၼ်လႄႈ ပေႃးႁဝ်းၶႃႈဢၢၼ်ႇၸိုဝ်ႈၾဵတ်ႉပုၵ်ႉၼႆ မၢင်ဢၼ် မၼ်းဢမ်ႇပီႈၶႃႈၼေႃႈ။ ၼိုင်ႈၵေႃႉမၼ်းတေၵႂႃႇပွင်ႇၼိုင်ႈမဵဝ်းႁဵတ်းၼႆၶႃႈ။ လႄႈယွၼ်ႉပိူဝ်ႈၼၼ် ၶႃႈတေမႃးဢၢၼ်ႇတၢင်းႁၼ်ထိုင်ၵူၺ်းယဝ်ႉ ဢမ်ႇဢၢၼ်ႇၸိုဝ်ႈၾဵတ်ႉပုၵ်ႉပီႈၼွင်ႉၶဝ်ၶႃႈယဝ်ႉၼေႃႈ။ ဢေႃႈၶႃႈ ၵေႃႈ ၸၢႆးပႅတ်ႇ ယိင်းသွင်ၶႃႈၼေႃႈ။ ၸၢႆးပႅတ်ႇၼႆႉ ႁဝ်းၶႃႈတေၼပ်ႉဢမ်ႇလႆႈၶႃႈ၊ ႁဝ်းၶႃႈတေလႆႈၼပ်ႉၸၢႆးသီႇၵူၺ်းၶႃႈၼေႃႈ။ ပေႃးဢဝ်ၸွမ်းလုၵ်ႈဝၼ်းထွၵ်ႈလႄႈ လုၵ်ႈဝၼ်းလိၵ်ႈၼႆ ႁဝ်းၶႃႈတေလႆႈၼပ်ႉပဵၼ်မၢႆသီႇၵူၺ်းၶႃႈ ၽူႈၸၢႆးၶႃႈၼေႃႈ။ ၵူၺ်းၼႃႇ ပေႃးႁဝ်းၶႃႈၶႂ်ႈတူၺ်းလုၵ်ႈဝၼ်းလႄႈ ဢမ်ႇၼၼ် တၢင်ႇပၼ်ၸိုဝ်ႈၼႆၵေႃႈ ပေႃးပဵၼ်ဝၼ်းပုတ်ႉ ဝၢႆးဝၼ်းၵေႃႈ တေပဵၼ်ႁွင်ႉဝႃႈ မၢႆပႅတ်ႇၼၼ်ႉၼႃႇၼေႃႈ။ ၵူၺ်းၼႃႇ ပေႃးႁဝ်းတေမႃးတူၺ်းလုၵ်ႈဝၼ်းထွၵ်ႈ လုၵ်ႈဝၼ်းလိၵ်ႈၼႆ ႁဝ်းၶႃႈတေတူၺ်းၼႂ်းမၢႆသီႇၵူၺ်းၶႃႈ။ ပႅတ်ႇၼၼ်ႉ မၼ်းၵႂႃႇယူႇၼႂ်းဝၼ်းပုတ်ႉတႁူးၼေႃႈ၊ ဝၼ်းပုတ်ႉတႁူး ဝၼ်းမၢႆသီႇၶႃႈၼေႃႈ။ ယွၼ်ႉပိူဝ်ႈၼၼ်လႄႈ ဝၼ်းမၢႆသီႇၼႆႉ သင်ဝႃႈပဵၼ်ၵူၼ်းၸၢႆးၶႃႈၼေႃႈ ၶႃႈတေလၢတ်ႈ ပေႃးႁဝ်းၶႃႈပဵၼ်ၵူၼ်းၸၢႆးဝၼ်းပုတ်ႉၼႆ ႁဝ်းၶႃႈတေလႆႈၵႂႃႇဢဝ်ၽူႈယိင်းဝၼ်းပုတ်ႉၶႃႈၼေႃႈ။ ႁဝ်းၶႃႈပဵၼ်ဝၼ်းပုတ်ႉ ၽတ်း သုၵ်း ဢေႃႈ ႁဝ်းၶႃႈတေလႆႈၵႂႃႇႁႃ ၵူပ်ႉၵူႈၸွမ်းၽူႈယိင်းဢၼ်ပဵၼ်ဝၼ်းသုၵ်းၶႃႈၼေႃႈ။ ဝၼ်းသဝ် ဝၼ်းဢႃးတိတ်ႉ ဢမ်ႇၼၼ် မၢႆလဵၵ်ႈ 6 လႄႈ ဢမ်ႇၼၼ် မၢႆ 6 လႄႈ မၢႆ 1 ၼႆႉ ဢမ်ႇလႆႈၶႃႈၼေႃႈ။ မၢႆ 1 ၼႆႉ ႁၢႆႉႁႅင်းၶႃႈၼေႃႈ။ မၢႆ 6 ၼႆႉ ဢမ်ႇပေႃးႁၢႆႉႁႅင်း။ ၵူၺ်းၼႃႇ မၼ်းၵေႃႈ ပေႃးဝႄႈလႆႈၵေႃႈ ႁႂ်ႈဝႄႈဝႆႉတဵမ်ပိုင်းၸိူင်ႉၼႆၼႃႇၼေႃႈ။ ၵူၺ်းၼႃႇ သင်ဝႃႈဢမ်ႇဝႄႈလႆႈယဝ်ႉၼႆၵေႃႈ မိူၼ်ၼင်ႇၼႂ်းဝီႇတီႇဢူဝ်ႇၶႃႈႁဵတ်းလူင်းၵႂႃႇၼေႃႈ မၼ်းၵေႃႈမီးလၢႆးၵႄႈမၼ်းယူႇၸိူင်ႉၼၼ်ၶႃႈၼေႃႈ။ ၵေႃႈႁႂ်ႈႁဵတ်းဢဝ်သဵၼ်ႈၶူၼ်ႁူဝ် ဢမ်ႇၼၼ်ၵေႃႈ ဝႆႈၽႃႇတိၼ်ၸဝ်ႈၽူဝ်သေၼွၼ်းၸိူင်ႉၼႆၵေႃႈ ယႃႇပေပွင်ႉပေလႃႇ ၵႂၢမ်းတႂ်ႈသိၼ်တႂ်ႈသိူဝ်ႈတေႃႇၵၼ်ၸိူင်ႉၼႆၶႃႈၼႃႇၼေႃႈ။ ဢၼ်ၼႆႉၵေႃႈပဵၼ်လၢႆးၵႄႈ ဢၼ်ႁဵတ်းႁႂ်ႈ ႁႃၵိၼ်လဵင်ႉတွင်ႉလႆႈငၢႆႈငၢမ်းၵႂႃႇ ၸိူင်ႉၼၼ်ၶႃႈဢေႃႈ။ ဢေႃႈၶႃႈ တွၼ်ႈတႃႇၸၢႆး ႁဝ်းၶႃႈတေၼပ်ႉပဵၼ်ၸၢႆးသီႇယိင်းသွင်ၶႃႈၼေႃႈ။ ဢၼ်ၼႆႉ တွၼ်ႈတႃႇဝီႇတီႇဢူဝ်ႇဢၼ် တွၼ်ႈတႃႇလုၵ်ႈဝၼ်းဢၼ်ႁွင်ႉဝႃႈ ပဵၼ်ဝၼ်းႁၵ်ႉဝႃႈ ပဵၼ်ဝၼ်းၼိၵ်ႈ ပဵၼ်ဝၼ်း ပဵၼ်လၢပ်ႈဝႃႈ ပဵၼ်ယွတ်ႈဝႃႈ ၸိူင်ႉၼႆ ဢၼ်ၼႆႉၶႃႈဢမ်ႇတူၺ်းၶႃႈၼေႃႈ။ ၶႃႈဢမ်ႇလႆႈႁူႉထိုင် လၢႆးယွႆႈယႅမ်ႉမၼ်းတႄႉတႄႉ ၸိူင်ႉၼႆၶႃႈ။ လႄႈ ၶႃႈႁဝ်းသႂ်ႇၸႂ်ဝႆႉ ဢၼ်ပဵၼ်လွင်ႈယႂ်ႇၼႆႉၼေႃႈ ဢၼ်ၶႅမ်ႉသေပိူၼ်ႈသုတ်းလႄႈ ဢၼ်ႁၢႆႉသေပိူၼ်ႈသုတ်းလႄႈ တၢမ်းဢၼ်ႁၢႆႉၶႃႈၼေႃႈ။ ႁဝ်းၶႃႈတေသႂ်ႇၸႂ်ဝႆႉ သွင်လွင်ႈၼႆႉ ပဵၼ်လွင်ႈယႂ်ႇ တွၼ်ႈတႃႇၸူဝ်ႈပၢၼ်ႁဝ်းၶႃႈၶႃႈၼေႃႈ။ ႁဝ်းၶႃႈတေဢဝ်သွင်လွင်ႈၼႆႉ ပဵၼ်လွင်ႈယႂ်ႇ။ တွၼ်ႈတႃႇ ဢၼ်ထၢမ်မႃးဝႃႈ ၸၢႆးပႅတ်ႇယိင်းသွင်ၼႆႉ ႁဝ်းၸွင်ႇလႆႈ ၸွင်ႇမႅၼ်ႈၶႃႈ။ ဢၼ်ထၢမ်ဝႃႈ ၸွင်ႇမၼ်းထွၵ်ႈၶႃႈ ဢမ်ႇထွၵ်ႈၶႃႈၼေႃႈ။ ဢမ်ႇထွၵ်ႈယဝ်ႉၵေႃႈ ဢမ်ႇၼိၵ်ႈၼၢမ်ႇၼင်ႇၵဝ်ႇၶႃႈ။ မၼ်းၵေႃႈပွင်ႇဝႃႈ ထမ်ႇမတႃႇ ဢမ်ႇၼၼ် ယူဝ်းယူဝ်း ၸိူင်ႉၼႆၶႃႈၵႂႃႇ။ ၸွင်ႇပဵၼ်ၸိူင်ႉၼႆၼႆ ႁဝ်းၶႃႈ ယူႇတီႈႁဝ်းၶႃႈ မေႃၵဵပ်းမေႃႁွမ်ၶႃႈၼေႃႈ။ ယူႇတီႈႁဝ်းၶႃႈ ဢမ်ႇပေႃးၵိၼ်လူင်ၸၢႆႇလူင် ပေႃးၶႃႈမေႃၵဵပ်းမေႃပႅင်း ၸွႆႈၵၼ်သိမ်းပႅင်း ဢမ်ႇၸၢႆႇၽူႈၽႃႉၵေႃႈ ၵေႃႈၸၢင်ႈပဵၼ် ၸၢင်ႈမၢၵ်ႈမီးၶႃႈ မၢၵ်ႈမီးၵႂႃႇလႆႈၶႃႈဢေႃႈ။ ၵူၺ်းၼႃႇ မၼ်းပိုင်ႈၵၼ်တီႈလႂ်ၶႃႈ တွၼ်ႈတႃႇၵူၼ်းၵေႃႉဢၼ် ပဵၼ်လုၵ်ႈဝၼ်းထွၵ်ႈၵၼ်လႄႈ တင်းဢမ်ႇထွၵ်ႈ ဢၼ်ပဵၼ်လုၵ်ႈဝၼ်းဢမ်ႇထွၵ်ႈ ဢမ်ႇလိၵ်ႈဝႃႈၼႃႇ ယူဝ်းယူဝ်းၼႆႉ မၼ်းပိုင်ႈၵၼ်ၸိူင်ႉႁိုဝ်ၼႆၼေႃႈ။ ဢၼ်ၼႆႉ ဢမ်ႇလႆႈလၢတ်ႈႁႂ်ႈမၼ်းပဵၼ် 100% ၶႃႈၼေႃႈ။ လၢတ်ႈႁႂ်ႈမၼ်းပဵၼ်ဢၼ်ႁဝ်းၶႃႈယၢမ်ႈႁၼ်တူဝ်ထူပ်းမႃး ႁိမ်းႁွမ်းႁဝ်းၸိူဝ်းၼႆႉၶႃႈၼေႃႈ။ လႄႈဢၼ်ႁဝ်းၶႃႈ ပိူၼ်ႈႁွင်ႉဝႃႈ တဵမ်တူၺ်းၼၼ်ႉၼႃႇၼေႃႈ မၼ်းပိူင်ႈၵၼ်ၸိူင်ႉႁိုဝ်ၼႆၶႃႈ။ တွၼ်ႈတႃႇလုၵ်ႈဝၼ်းဢၼ်ထွၵ်ႈၵၼ် ဢၼ်ႁႃၵိၼ်ၸွမ်းၵၼ်ငၢႆႈၼႆႉၼေႃႈ မၼ်းတေမီးမိူၼ်ၼင်ႇဝႃႈ ငိုၼ်းၶမ်းႁဝ်းၶႃႈ ႁဝ်းမီးငိုၼ်းဝႆႉ 10,000 ၼႆၶႃႈလႄႈ ႁဝ်းမီးငိုၼ်းဝႆႉ 10,000 ႁဝ်းတေၵႂႃႇတႅၵ်ႈတူၺ်းတၢင်းဢၼ်ပိူၼ်ႈပဵၼ်လုၵ်ႈဝၼ်းၼိၵ်ႈၼၢမ်ႇၵၼ်ၼေႃႈ။ ၵေႃႉမိုၼ်ႇမိုၼ်ႇၼႆႉ ႁဝ်းၶႃႈၸႂ်ႉၶၢဝ်းယၢမ်းၸၢႆႇမိူဝ်ႈလဵဝ်ၵၼ်ၶႃႈၼႃႇ ႁဝ်းၶႃႈၸႂ်ႉၶၢဝ်းယၢမ်းၸၢႆႇမိူဝ်ႈလဵဝ်ၵၼ်။ ၵူၺ်းၼႃႇ ၽႂ်တေသဵင်ႈတၢင်းၸိူင်ႉၼႆၶႃႈၼႆႉ ဢမ်ႇတႃႉဝႃႈၵႂႃႇသိုဝ်ႉၶူဝ်းဢၼ်ပုပ်ႉပပ်ႉၵမ်းလဵဝ်ႁေလႄႈ လႆႈသဵင်ႈ ႁဝ်းဝႃႈ ဢဝ်ၸႂ်ႉၸၢႆႇၵိၼ်ၸိူင်ႉၼႆၵႂႃႇ ဢဝ်ၸႂ်ႉၸၢႆႇၵိၼ်ၼႂ်းၼႃႈႁိူၼ်း ၽႂ်တေသဵင်ႈဢွၼ်တၢင်း လႄႈ ၽႂ်တေဢူတ်းယိူၼ်ႉလႆႈလႄႈ သမ်ႉယူႇလႆႈႁိုင်ၼႆၼၼ်ႉၶႃႈၼေႃႈ။ ဢၼ်ၼႆႉႁဝ်းၶႃႈတဵမ်တူၺ်းတီႈၼႆႈၶႃႈ။ တွၼ်ႈတႃႇၵူၼ်းၵေႃႉဢၼ် လုၵ်ႈဝၼ်းဢၼ်ထုၵ်ႇမႅၼ်ႈၵၼ် ဢၼ်ၼိၵ်ႈၼၢမ်ႇၵၼ်ၼႆႉၶႃႈၼေႃႈ ဢၼ်ထွၵ်ႈၵၼ်ၼႆလႄႈ ႁဝ်းဝႃႈ ၸၢႆႇယူႇ ၸၢႆႇမိူၼ်ၵၼ်ယူႇ ၵူၺ်းၼႃႇ မၼ်းၼၢၼ်းယွမ်းၶႃႈၼႃႇ။ ၵူၺ်းၼႃႇ ႁႂ်ႈၶႃႈႁဝ်းလၢတ်ႈၼႆႉ ႁဵတ်းသင် ပေႃးၶႃႈမီး 10,000 ၶႃႈ ၸၢႆႇ 8,000 ၼႆ မၼ်းတိုၵ်ႉၵိုတ်းဢေႃႈၶႃႈ မွၵ်ႈ 9,500 ၸိူဝ်းၼႆႉၼႆႉ ဢၼ်ၼႆႉ ယႃႇပေထၢမ်ၶႃႈမႃးၵၼ်ၼေႃႈ။ ၶႃႈဢမ်ႇလႆႈဝႃႈၸိူင်ႉၼၼ်ၶႃႈၼေႃႈ။ မၼ်းၼၢၼ်းယွမ်းၸိူင်ႉၼႆၵေႃႈ ႁဝ်းဝႃႈ ပေႃးၵူၼ်းလုၵ်ႈဝၼ်းမႅၼ်ႈၵၼ် ၼိၵ်ႈၼၢမ်ႇၵၼ်ၼႆ ႁဝ်း 10,000 ၼႆႉ ႁဝ်းၸူၵ်းၸၢႆႇ 1,000 ၵူၺ်း မၼ်းသဵင်ႈဝႆးၼႃႇ ၸိူင်ႉၼၼ်ၶႃႈၼႆႉၼႃႇ။ မၼ်းပိူင်ႈၸိူင်ႉၼၼ်ၼႆႉ ႁဵတ်းသင်ႁဝ်းၸႂ်ႉဢမ်ႇတၼ်းႁူႉတူဝ်ၵမ်းၵူၺ်း ႁဵတ်းသင်ငိုၼ်းႁဝ်းၶႃႈ ပေႃးယွမ်းႁိုၵ်းႁိုၵ်း မၼ်းပဵၼ်ၸိူင်ႉၼႆၶႃႈၼႆႉ။ တွၼ်ႈတႃႇၵူၼ်းဢၼ်ထုၵ်ႇမႅၼ်ႈဝၼ်းလဵဝ်ၵၼ် ဢၼ်ထွၵ်ႈၵၼ်ၼႆႉသမ်ႉ ႁဝ်းမီးဝႆႉ 10,000 ႁဝ်းၸူၵ်းၸၢႆႇယူႇၵေႃႈ မၼ်းၵေႃႈၵိုင်ႇတၢၼ်ႇၸွမ်းဢၼ်ႁဝ်းၸၢႆႇၼႆၼၼ်ႉၼႃႇၼေႃႈ ၵိုင်ႇတၢၼ်ႇၸွမ်းႁဝ်းၸၢႆႇ မၼ်းႁၼ်ယွမ်းၼႃႇပူၼ်ႉတီႈလႄႈ ႁၼ်ပိူၼ်ႈႁွင်ႉဝႃႈ ၵိၼ်မူၵ်းၸူၵ်းယွမ်းၸိူင်ႉၼၼ်ၼႃႇ မၼ်းႁၼ်ပဵၼ်ၸိူင်ႉၼၼ်။ ဢၼ်ၼႆႉပဵၼ် ဢၼ်ၶႃႈလႆႈတဵမ်တူၺ်းၶႃႈၼေႃႈ။ ၵူၺ်းၼႃႇ ၶႃႈႁဝ်းဢမ်ႇလၢတ်ႈလႆႈဝႃႈ ပေႃးပဵၼ်လုၵ်ႈဝၼ်းထွၵ်ႈၵၼ်ၼႆ ၸၢႆႇၵႃႈၵေႃႈတိုၼ်းသဵင်ႈ၊ ပေႃးပဵၼ်လုၵ်ႈဝၼ်းၼိၵ်ႈၵၼ်ၼၼ်ႉ ၸၢႆႇဢိတ်းၵေႃႈတိုၼ်းသဵင်ႈ ၸိူင်ႉၼႆ ၶႃႈဢမ်ႇလႆႈဝႃႈၸိူင်ႉၼႆၶႃႈၼေႃႈ။ ဢၼ်ၼၼ်ႉ ယွၼ်းႁႂ်ႈပီႈၼွင်ႉႁဝ်းၶႃႈ ထွမ်ႇတူၺ်းလီလီ ယဝ်ႉၵေႃႈ ဝူၼ်ႉၸွမ်းလီလီၶႃႈၼေႃႈ၊ ယႃႇပေထွမ်ႇၽိတ်းၶႃႈၼေႃႈ။ ဢၼ်ၼႆႉပဵၼ်တၢင်းႁၼ်ထိုင်ၶႃႈၶႃႈၼေႃႈ။ ၵူၺ်းၼႃႇ ဢမ်ႇလႆႈမီးဝႆႉၼႂ်းပီႈၼႂ်းၵႅမ်ႇၼၼ်ႉၶႃႈ၊ ဢမ်ႇလႆႈမီးဝႆႉၸိူင်ႉႁိုဝ်ၶႃႈ။ ၵူၺ်းၼႃႇ ဢၼ်ၼႆႉမၼ်းပဵၼ်လွင်ႈတဵမ်တူၺ်းၶႃႈႁဝ်းၵူၺ်းၶႃႈ ပီႈၼွင်ႉၶဝ်ၶႃႈ။ သင်ၸိူဝ်ႉဝႃႈ ၸႂ်ႈတႄႉႁႃႉ ဢမ်ႇၸႂ်ႈတႄႉ ၶႂ်ႈၵဵပ်းဢဝ်ၵႂႃႇ တဵမ်တူၺ်းၵူၼ်းႁိမ်းႁွမ်းၼႆႉ ဢမ်ႇၼၼ်ၵေႃႈ ၸူဝ်ႈပၢၼ်ႁဝ်းၼႆႉ တႅၵ်ႈတၢင်းတူၺ်းတၢင်းပိူၼ်ႈၼႆႉ ၸိူင်ႉၼႆၵေႃႈလႆႈၶႃႈ။ ဢၼ်ၼႆႉႁဝ်းၶႃႈ ဢဝ်ၵၢင်ၸႂ်ပီႈၼွင်ႉၶဝ်ၶႃႈ ငၢႆႈငႅၼ်ႈၸိူင်ႉႁိုဝ်ၵေႃႈ မီးလွင်ႈၶတ်းၶႂၢင်ၶႃႈၼေႃႈ။ ၵူၼ်းႁဝ်းၶႃႈ ၼႂ်းၸဵတ်းလုၵ်ႈဝၼ်းၼႆႉ မၼ်းပေႃးၼပ်ႉထိုင် ႁဝ်းၶႃႈတေလႆႈတူၺ်းဝႆႉ တႃႇသွင်လုၵ်ႈဝၼ်း လုၵ်ႈဝၼ်း ႁင်းၽႂ်ႁင်းမၼ်းၶႃႈ ဢၼ်တေလႆႈဝႄႈၶႃႈၼေႃႈ။ ဢၼ်ဢမ်ႇလီၼႆႉ လိူဝ်သေၼၼ်ႉ ႁဝ်းဝႃႈ ဢမ်ႇၼပ်ႉပႃးလုၵ်ႈဝၼ်းႁဝ်းၼေႃႈ။ ၼႂ်းၸဵတ်းလုၵ်ႈဝၼ်းႁဝ်း ၼပ်ႉလုၵ်ႈဝၼ်းႁဝ်း ဢဝ်ဢွၵ်ႇပႅတ်ႈၵေႃႈ လိူဝ်ႁူၵ်းၶႃႈၼေႃႈ။ လိူဝ်ႁူၵ်းၼႆႉ ႁဝ်းၶႃႈ ဢမ်ႇတေလႆႈဝႄႈပႅတ်ႈတႃႇသွင်၊ သွင်ၼႆႉ မၼ်းၵေႃႈတေလိူဝ်သီႇၶႃႈၼေႃႈ။ ၼႂ်းသီႇၼၼ်ႉ ဢဝ်လွင်ႈသၢင်ႇထုၵ်ႇႁဝ်းၶႃႈဝႃႈလႄႈ ဢမ်ႇၼၼ်ၵေႃႈ ဢဝ်လွင်ႈၸႂ်ႁဝ်းၶႃႈ ၶႂ်ႈပဵၼ် ၶႂ်ႈလႆႈ ဝႃႈၶႃႈၼေႃႈ။ ၼႂ်း 4 ဝၼ်းၼၼ်ႉ ဢဝ်ဝၼ်းလႂ်ၵေႃႈလႆႈၶႃႈ၊ ဢဝ်ဝၼ်းဢၼ်လႂ်ၵေႃႈ ဢမ်ႇၽိတ်း မႅၼ်ႈၶႃႈဢေႃႈ၊ ယူႇၵိၼ်ၵႂႃႇၸွမ်းၵၼ်လႆႈၶႃႈ။ ၵူၺ်းၼႃႇ ပေႃးႁဝ်းၶႃႈၵႂႃႇဢဝ်ၺႃးဝၼ်းထွၵ်ႈၼႆၵေႃႈ မၼ်းတေတိုဝ်ႉၶႅမ်ႉထႅင်ႈ ၼႆၼၼ်ႉၶႃႈၵႂႃႇ။ လွင်ႈႁဵတ်းၵိၼ်ႁဵတ်းယမ်ႉႁဝ်းၶႃႈၵေႃႈ တေငၢႆႈငၢမ်းၶိုၼ်ႈ ၸိူင်ႉၼႆၵူၺ်းၶႃႈၼေႃႈ။ ဢေႃႈၶႃႈ ႁဝ်းၶႃႈသိုပ်ႇတူၺ်းၵႂႃႇထႅင်ႈ ပေႃးပဵၼ် ၵမ်းၶႃႈၼႃႇ ဢၼ်ၼႆႉၶိုၼ်ႈမႃး ဝၼ်းၽတ်း လူဝ်ႇလႆႈလိူၵ်ႈမၢႆ 3၊ ပေႃးဢမ်ႇၸႂ်ႈမၢႆ 3 ၼႆႉ သမ်ႉပဵၼ်ၸိူင်ႉႁိုဝ်ၶႃႈ။ ဝၼ်းၽတ်း လူဝ်ႇလႆႈလိူၵ်ႈမၢႆ 3 မၢႆ 3 ဢမ်ႇၼၼ် မၢႆ 3 ဝၼ်းၽတ်းတေပဵၼ်မၢႆ 5 ၶႃႈၼေႃႈ။ ဢၼ်ၼႆႉ ပီႈၶဝ်ၶႂ်ႈမၢႆထိုင် ၵူၼ်းၸၢႆးၶႃႈ ၵူၼ်းယိင်းၼႆၶႃႈ ၵေႃႈဢမ်ႇပႆႇဝႃႈ၊ ၵူၺ်းၼႃႇ ၶႃႈတေဝူၼ်ႉဝႃႈ ပဵၼ်ၵူၼ်းၸၢႆးၼႆၶႃႈၼေႃႈ။ ဝၼ်းၽတ်းပဵၼ်မၢႆ 5 ၶႃႈၼေႃႈ။ ပေႃးၵူၼ်းၸၢႆးမၢႆ 5 ႁဝ်းၶႃႈ လူဝ်ႇလႆႈၼပ်ႉၵႂႃႇထႅင်ႈ မၢႆ 5 ႁဝ်းလူဝ်ႇလႆႈႁႃတီႈၼႃႈႁိူၼ်းၸွမ်း။ ပေႃးႁဝ်းၶႂ်ႈလႆႈဝၼ်းထွၵ်ႈ ႁဝ်းၵေႃႈလူဝ်ႇလႆႈပဵၼ်မၢႆ 6 လူဝ်ႇလႆႈပဵၼ်မၢႆ 7 ၶႃႈၼေႃႈ။ ပေႃးႁဝ်းၶႃႈပဵၼ်မၢႆ 5 လူဝ်ႇလႆႈပဵၼ်မၢႆ 7 ၶႃႈ။ မၢႆ 1 မၢႆ 2 တေလႆႈဝႄႈၶႃႈၼေႃႈ။ မၢႆ 3 မၢႆ 4 ဢဝ်လႆႈၶႃႈ။ မၢႆ 5 ၶိုၼ်းပဵၼ်လုၵ်ႈဝၼ်းႁဝ်းၶိုၼ်းၶႃႈၼေႃႈ။ ဢေႃႈ ဢၼ်ၼၼ်ႉ တွၼ်ႈတႃႇၶမ်းတွပ်ႇဢၼ်ၼႆႉၵေႃႈ ယဝ်ႉၵႂႃႇၶႃႈၼေႃႈ။ ၶႃႈတေၶတ်းၸႂ်တွပ်ႇၵူႈဢၼ်ၵူႈၵေႃႉၶႃႈၼေႃႈ။ ဢၼ်ၼႆႉ တႅမ်ႈလိၵ်ႈမၢၼ်ႈၶဝ်ႈမႃးၶႃႈၼေႃႈ။ ၶႃႈၵေႃႈ တေတိပွင်ႇၸႂ်ဢိတ်းဢွတ်းၶႃႈၼေႃႈ။ ၽူႈယိင်းပဵၼ်ပုတ်ႉထႁူး ၽူႈၸၢႆးပဵၼ်သၼီႇ ၼႆၶႃႈ။ ႁဝ်းၶႃႈမႃးၼပ်ႉမၢႆ 1 2 3 ဢဝ်တေငၢႆႈလီၼေႃႈ။ ပုတ်ႉထႁူးၵေႃႈပဵၼ်မၢႆ 4 ၽူႈယိင်းမၢႆ 4 ၽူႈၸၢႆးမၢႆ 7 ၶႃႈၼေႃႈ။ ၽူႈယိင်းမၢႆ 4 ၽူႈၸၢႆးမၢႆ 7 ၽူႈၸၢႆးမၢႆ 7 တေလႆႈႁႃလိူၵ်ႈၵႂႃႇတၢင်းၼႃႈထႅင်ႈ ပဵၼ်မၢႆ 1 မၢႆ 2 မၢႆ 3 မၢႆ 4 ဢမ်ႇလႆႈၶႃႈ ဢၼ်ၼႆႉၶႃႈၼေႃႈ။ ဢၼ်ၼႆႉႁႅင်းၼႃႇၶႃႈၼေႃႈ။ ၵူၼ်းၸၢႆးမၢႆ 7 မႄႈယိင်းမၢႆ 4 ဢမ်ႇလႆႈၶႃႈၼေႃႈ။ ႁႅင်း ၶီႇၼဵၵ်း တဵင်ႈႁႅင်းၼႃႇ။ ၵွႆးၼႃႇ ၵေႃႈသင်ဝႃႈလႆႈယူႇၵိၼ်ၵႂႃႇၸွမ်းၵၼ် မီးလုၵ်ႈမီးလၢင်းၵေႃႈ ႁဵတ်းၸိူင်ႉမိူၼ်ၸိူင်ႉၶႃႈဝႃႈၼၼ်ႉၼေႃႈ။ ၵေႃႈဝႆႈၽႃႇတိၼ်ၸဝ်ႈၽူဝ်သေၼွၼ်း ၼၼ်ႉၵေႃႈႁဵတ်းဢဝ်သဵၼ်ႈၶူၼ်ႁူဝ်ၼႃႈႁဝ်းၶႃႈၼၼ်ႉ ႁဵတ်းပၼ်တီႈၼင်ႈတီႈယဵပ်ႇ ၽူဝ်ႁဝ်းၶႃႈတေႁဵတ်းၵိၼ်ငၢႆႈၵႂႃႇ ၸိူင်ႉၼႆၶႃႈၼေႃႈ။ ဢေႃႈ တေမီးထႅင်ႈ ဢၼ်ၼႂ်းတၢင်းႁၼ်ထိုင်သွၼ်ႉသွၼ်ႉၵေႃႈ တေၶႃႈတႄႉပဵၼ်ဝၼ်းသဝ်ၶႃႈဢေႃႈ။ ဢၼ်ၼႆႉၵေႃႈ ၶႃႈလႆႈလၢတ်ႈၵႂႃႇၶႃႈၼေႃႈ။ ပေႃးပဵၼ်ဝၼ်းသဝ်ၵေႃႈ ၵႂႃႇႁႃတႄႇၼႃႈ ႁိူၼ်းၵူပ်ႉၵူႈၸွမ်းၽူႈၸၢႆးဝၼ်းၽတ်းၶႃႈၼႃႈ ၼႆၶႃႈၼေႃႈ။ ဢၼ်ၼႆႉၶႃႈလႆႈလၢတ်ႈ ဝၼ်းသဝ် ဝၼ်းသဝ်ၵေႃႈ တေပဵၼ်ဝၼ်းမၢႆ 7 ၶႃႈၼေႃႈ။ မၼ်းပဵၼ်ၽူႈယိင်းလႄႈၼေႃႈ။ ဢၼ်ၼႆႉၶႃႈ ဢၼ်ပဵၼ်ၽူႈယိင်းၶႃႈၼႃႈ။ ၸႂ်ႈႁူႉ။ ဢေႃႈ ဢၼ်ၼႆႉၶႃႈ ဢၼ်ပဵၼ်ၽူႈယိင်းလႄႈ ၶႃႈတေၼပ်ႉၶိုၼ်းတၢင်းလင်ၶႃႈ။ ပေႃးပဵၼ်ၽူႈယိင်းၼႆ ႁႂ်ႈတူၺ်းၵႂႃႇၶိုၼ်းတၢင်းလင်လုၵ်ႈဝၼ်းႁဝ်းၶႃႈၼေႃႈ။ ႁႂ်ႈတူၺ်းၵႂႃႇၶိုၼ်းတၢင်းလင်လုၵ်ႈဝၼ်းႁဝ်း။ တႄႇထၢင်ႇသင်ဝႃႈပဵၼ် ၵွႆးၼႃႇ သင်ဝႃႈပဵၼ်ၽူႈၸၢႆးၼႆ ႁဝ်းၶႃႈတေၼပ်ႉႁႂ်ႈၵႂႃႇပၼ်တၢင်းၼႃႈၶႃႈၼေႃႈ။ ႁႂ်ႈၼပ်ႉၵႂႃႇပၼ်တၢင်းၼႃႈႁဵတ်းၼႆၶႃႈ။ ဢေႃႈၶႃႈ ႁဝ်းၶႃႈတေတူၺ်းတၢင်းႁၼ်ထိုင်ထႅင်ႈ ပႆႇသဵင်ႈၶႃႈ ၼမ်ၼႃႇၶႃႈၼႃႇ။ ဢေႃႈ ႁဝ်းၶႃႈမႃးတူၺ်းထႅင်ႈဢၼ်ၼိုင်ႈဝႃႈ ပေႃးဝႃႈၽူႈယိင်းပဵၼ်ဝၼ်းတိတ်ႉ ၽူႈၸၢႆးသမ်ႉပဵၼ်ဝၼ်းၸၼ်ၶႃႈလူး သမ်ႉပဵၼ်ၸိူင်ႉႁိုဝ်ၶႃႈ ၸွင်ႇလီၶႃႈႁႃႉ ၼႆၶႃႈဝႃႈ။ ဝၼ်းတိတ်ႉပဵၼ်မၢႆ 1 ဝၼ်းၸၼ်ပဵၼ်မၢႆ 2 ၸိူင်ႉၼႆၶႃႈၼေႃႈ။ ဢၼ်ႁဝ်းၶႃႈလႆႈလၢတ်ႈၵႂႃႇၼႂ်းဝီႇတီႇဢူဝ်ႇၼၼ်ႉ လီၶႃႈဢေႃႈ လီယူႇၶႃႈ။ ၵွႆးၼႃႇ ပဵၼ်လုၵ်ႈဝၼ်းထမ်ႇမတႃႇ ယူဝ်းယူဝ်း ၸိူင်ႉၼႆၶႃႈၼေႃႈ။ ဢမ်ႇလႆႈပဵၼ်ဝၼ်းထွၵ်ႈ ဝၼ်းလၢပ်ႈ ဝၼ်းယွတ်ႈ ၸိူင်ႉၼႆ။ ဢၼ်ၼႆႉၶႃႈ မူတ်းတူၺ်းၶႃႈၼေႃႈ။ ၶႃႈ ဢၼ်ၼႆႉၶႃႈႁူႉဝႆႉယဝ်ႉၵေႃႈ ၶႃႈၶတ်းၸႂ်သႂ်ႇၸႂ်သိုပ်ႇ ၶတ်းၸႂ်သႂ်ႇၸႂ်လဵပ်ႈႁဵၼ်းမႃး ဢိတ်းဢွတ်းၽွင်ႈ ၸိူင်ႉၼႆၵူၺ်းၶႃႈၼေႃႈ။ ၶႃႈဢမ်ႇလႆႈပဵၼ်သြႃႇ လႄႈၵေႃႈ ဢမ်ႇလႆႈႁပ်ႉၶူး ယဝ်ႉၵေႃႈ ဢမ်ႇလႆႈႁူႉလွင်ႈပိတၢင်ႇၵလႃးၶႃႈၼေႃႈ။ ဢၼ်ၼႆႉ တၢင်းမေႃၶႃႈႁဝ်း မီးဝႆႉၼႂ်းၸႂ်ႁေၵေႃႈ ၶႂ်ႈဢွၵ်ႇမႃးလၢတ်ႈၼႄပီႈၼွင်ႉၶဝ် ႁႂ်ႈတဵမ်တူၺ်းၵူၼ်းႁိမ်းႁွမ်းႁဝ်း လႄႈ တဵမ်တူၺ်းၼႂ်းၸူႇပၢၼ်ႁဝ်း ၸိူင်ႉၼႆၵူၺ်းၶႃႈၼေႃႈ။ သင်ၸိူဝ်ႉဝႃႈ မၼ်းၵႂႃႇထုၵ်ႇမႅၼ်ႈယူႇ မႅၼ်ႈတႄႉ ၸွမ်းလွင်ႈၶႃႈလၢတ်ႈၼႆၵေႃႈ ဢဝ် ၵေႃႈ ပီႈၼွင်ႉၶဝ် ၶႂ်ႈယုမ်ႇၵေႃႈယုမ်ႇၼၼ်ႉၶႃႈၼေႃႈ။ သင်ဝႃႈ ဢမ်ႇမႅၼ်ႈတႄႉ ၶႃႈလၢတ်ႈ ဢမ်ႇၸိုဝ်ႈဢမ်ႇၸႂ်ႈၼႆၵေႃႈ ၶႃႈယွမ်းၼွမ်းၶႃႈၼေႃႈ။ မၼ်းပဵၼ်တၢင်းႁၼ်ထိုင်သုၼ်ႇတူဝ်ၶႃႈဝႆႉၶႃႈၼေႃႈ။ ဢမ်ႇလႆႈၵႂႃႇပိုင်ႈဢိင် ပိတၢင်ႇၵလႃး ၼႂ်းပပ်ႉလႂ်ဢၼ်လႂ်ဢၼ်ၼိုင်ႈသေၵေႃႈ မႃးလၢတ်ႈႁႂ်ႈပီႈၼွင်ႉၶဝ်ၶႃႈ လႆႈယုမ်ႇၽိယုမ်ႇပိူင်ႈၸိူင်ႉၼၼ်ၶႃႈၼေႃႈ။ ၶႃႈဢမ်ႇလႆႈၵႂႃႇတူၺ်းၶႃႈ။ ၶႃႈယိၼ်းၵူၼ်းထဝ်ႈၵူၼ်းၵႄႇ လၢတ်ႈၼႄၶႃႈၸိူင်ႉၼၼ်ၼႆၵေႃႈ ၶႃႈတွင်းမႃးႁဵတ်းၼၼ်ၵူၺ်းၶႃႈၼေႃႈ။ ၶႃႈဢမ်ႇလႆႈၵႂႃႇပိုင်ႈဢိင်ၼႂ်းၵျၢမ်းၼႂ်းပိတၢင်ႇဢၼ်လႂ်သေၵေႃႈ မႃးလၢတ်ႈၼႄပီႈၼွင်ႉၶဝ်ၶႃႈ။ ဢၼ်ၼႆႉယွၼ်းမွၵ်ႇ ယွၼ်းလၢတ်ႈၵၼ်ၼႆၶႃႈၼေႃႈ။ လႄႈ ႁဝ်းၶႃႈမႃးတူၺ်းထႅင်ႈ ၼိုင်ႈ ဢၼ်ၼႆႉၼေႃႈ ၶေႃႈၵႂၢမ်းဢၼ်ဢမ်ႇပေႃးၶႅမ်ႉၼႆ ႁဝ်းၶႃႈတေဢမ်ႇဢၢၼ်ႇဢဝ်ၶႃႈၼေႃႈ။ ဢၼ်ၼႆႉ တႅမ်ႈလိၵ်ႈထႆးမႃး ထၢမ်ဝႃႈ ပေႃးပဵၼ်ဝၼ်းတိတ်ႉ လႄႈ ဝၼ်းၽတ်းၶႃႈလူး ၸွင်ႇၶႅမ်ႉၶႃႈႁႃႉၼႆ။ ဝၼ်းတိတ်ႉ လႄႈ ဝၼ်းၽတ်းၶႃႈၼေႃႈ။ ဝၼ်းတိတ်ႉမၢႆ 1 ဝၼ်း ဢၼ်ၼႆႉပဵၼ်ၽူႈယိင်း ပဵၼ်ဝၼ်းယၢင်ႇၸိူင်ႉၼႆ ၶႃႈတေတွပ်ႇဢမ်ႇလႆႈၶႅမ်ႉ ဢမ်ႇလႆႈတႄႉတႄႉၶႃႈၼေႃႈ။ သင်ဝႃႈၽူႈၸၢႆးပဵၼ်ဝၼ်းတိတ်ႉ ပဵၼ်ဝၼ်းမၢႆ 1 လူဝ်ႇလႆႈဢဝ်မၢႆ 3 ၶႃႈ။ မၢႆ 4 မၢႆ 5 ႁၢႆႉႁႅင်းၶႃႈဢေႃႈၼေႃႈ။ ၽူႈၸၢႆးပဵၼ်မၢႆ 1 ၽူႈယိင်းပဵၼ်မၢႆ 5 ၼႆ ႁၢႆႉႁႅင်းၶႃႈဢေႃႈ။ ၵူၺ်းၼႃႇ သင်ဝႃႈၽူႈၸၢႆးပဵၼ်မၢႆ 5 ၼႆတႄႉ ႁဝ်းၶႃႈတေမႃးတူၺ်းထႅင်ႈၵမ်း ၽူႈၸၢႆးပဵၼ်မၢႆ 5 ၶႃႈၼေႃႈ။ မၢႆ 6 မၢႆ 7 ဢေႃႈ ၽူႈၸၢႆးလူဝ်ႇလႆႈၵေႃႈ ဢဝ်ဢၼ်ပဵၼ်မၢႆ 7 မၢႆ 1 မၢႆ 2 မၢႆ 1 မၢႆၼိုင်ႈ ယဵပ်ႇဢိတ်းၶႃႈၼေႃႈ ယဵပ်ႇဢိတ်းၶႃႈ ဢမ်ႇပႆႇႁၢႆႉႁႅင်းၼႃႇ။ ၵူၼ်းတီႈ ပေႃးပဵၼ်မၢႆသွင်တႄႉ ဢမ်ႇလႆႈဢေႃႈၶႃႈၼေႃႈ။ သင်ဝႃႈၽူႈၸၢႆးပဵၼ်မၢႆႁႃႈၶႃႈၼေႃႈ။ ဢေႃႈၶႃႈ ၼႆႉၵေႃႈတေယွၼ်းတွပ်ႇမွၵ်ႈၵႃႈၼႆႉ လႄႈ ႁဝ်းၶႃႈတူၺ်းၵႂႃႇထႅင်ႈ ဝၼ်းတိတ်ႉလႄႈဝၼ်း ဢီႈသင်ၼၼ်ႉၼႃႇ ဝၼ်းၼၼ်ႉ ဝၼ်းတိတ်ႉလႄႈဝၼ်းတိတ်ႉ ၶႃႈလူး ၸွင်ႇၶႅမ်ႉၶႃႈ ၸွင်ႇလီၶႃႈ ၼႆဝႃႈၼေႃႈ။ ၵမ်းပၼ်ၼႃႇ မၼ်းၶဝ်ႁၼ်မႃးတႄႉ မၼ်းၵေႃႈတေမီးၵႂၢမ်းပိူၼ်ႈဝႃႈ ပေႃးပဵၼ်ဝၼ်းလဵဝ်ၵၼ်ၼႆ မီးလူင်ၽၢၼ်လူင်ၸိူင်ႉၼႆၶႃႈၼႆႉၼေႃႈ။ ၵူၺ်းၼႃႇ ဝၼ်းဢႃးတိတ်ႉၵၼ်ဢဝ်ၵၼ်ၼႆ ၵမ်းပၼ်ၼႃႇ ၶႃႈႁၼ်တႄႉၵေႃႈ မီးၶႃႈ မီးၶႃႈ ဢမ်ႇပေႃးသူႈၽၢၼ်ၵႃႈၶႃႈ။ ၵမ်းဝၼ်းဢႃးတိတ်ႉၵၼ်ဢဝ်ၵၼ် ဝၼ်းၸၼ်ၵၼ်ဢဝ်ၵၼ်ၵေႃႈ ၶႅၼ်းယူႇၶႃႈ။ ဝၼ်းဢင်းၵၢၼ်းၵၼ်ဢဝ်ၵၼ်ၼႆ ဢမ်ႇပေႃးၶိုၵ်ႉၶႃႈၼေႃႈ။ ၶႃႈယၢမ်ႈႁၼ်မႃးၼေႃႈ ဢမ်ႇပေႃးၶိုၵ်ႉၵႃႈႁိုဝ်ၶႃႈ။ ဝၼ်းပုတ်ႉၵၼ်ဢဝ်ၵၼ်ၵေႃႈ ၶႅမ်ႉယူႇၶႃႈ။ ၵူၺ်းၼႃႇ တေၵႆႉၽိတ်းမေႃးၵၼ်ၵေႃႈ ၶႅမ်ႉယူႇၶႃႈၼေႃႈ။ ဝၼ်းၽတ်းၵၼ်ဢဝ်ၵၼ်ၼႆ ၶႃႈပႆႇပေႃးယၢမ်ႈႁၼ်တႄႉတႄႉ။ ဝၼ်းသုၵ်းဢဝ်ၵၼ်သွင် ဝၼ်းသုၵ်းၵၼ်ဢဝ်ၵၼ်ၼႆၵေႃႈ မႃး ဢၼ်ၼႆႉ ဢၼ်ၶႃႈယၢမ်ႈႁၼ်ၼေႃႈ ၵမ်းၵေႃႈမီး သမ်ႉပေႃးၶႂ်ႈလူၼ်ႉၼႆၼႃႇ မီး ပေႃးၶႂ်ႈလူၼ်ႉ ၵမ်းၵေႃႈ ၵႂႃႇႁဵတ်းပုပ်ႉပိပ်ႉပုပ်ႉပပ်ႉ ဢဝ်လီပဵၼ်ႁေ ၵေႃႈၶိုၼ်းၽၢၼ် သမ်ႉပေႃးၶႂ်ႈလိုဝ်ႈႁင်းၸိူင်ႉၼၼ်ၼေႃႈ။ ဢၼ်ဝၼ်း တွၼ်ႈတႃႇဝၼ်းသုၵ်းၶႃႈၼေႃႈ။ ပေႃးပဵၼ်ဝၼ်းသဝ်ၵၼ်ဢဝ်ၵၼ်ၼႆၶႃႈ ဢမ်ႇပႆႇၸၢင်ႈယၢမ်ႈႁၼ်ၵၼ်လႆႈၶႃႈၼႆၶႃႈ ဢမ်ႇပႆႇလႆႈတဵမ်ႁၼ်မႅၼ်ႈၽႂ်ၶႃႈၼေႃႈ။ ဝၼ်းသဝ်ၵၼ်ဢဝ်ၵၼ်ၼႆ ဢၼ်ၼႆႉၵေႃႈ ၶႃႈတေယွၼ်းလၢတ်ႈဝႆႉၵႃႈၼႆႉၵွၼ်ႇၶႃႈၼေႃႈ။ ဢေႃႈၶႃႈ ႁဝ်းၶႃႈၶိုၼ်းတူၺ်းၵႂႃႇထႅင်ႈ ယိၼ်းၸူမ်းၼမ်ၶႃႈ။ ၶႃႈတေဢမ်ႇဢၢၼ်ႇၸိုဝ်ႈၽဵတ်ႉပီႈၼွင်ႉၶဝ်ၶႃႈယဝ်ႉၼေႃႈ။ ဢေႃႈၶႃႈ ၵေႃႈလၢတ်ႈၵႂႃႇတၢင်းႁၼ်ထိုင်ႁဵတ်းၼႆဢေႃႈၶႃႈၼေႃႈ။ ဢေႃႈ ပၼ်ႁႅင်းယူႇၶႃႈ။ ဢေႃႈၶႃႈ ဢေႃႈၶႃႈ ယိၼ်းၸူမ်းၼမ်ၼမ်ၶႃႈၼေႃႈ။ ယိၼ်းၸူမ်းပီႈၼွင်ႉၶဝ်ၶႃႈ ၵူႈၵေႃႉ ပၼ်ႁႅင်းယူႇၶႃႈ။ ယူႇႁူမ်ႇမီးမိုဝ်းမႃးၼႆၵေႃႈ ယိၼ်းၸူမ်းၼမ်ၼမ်ၶႃႈ။ ပႂ်ႉပၼ်ႁႅင်းၸႂ်ယူႇၶႃႈ။ ဢေႃႈၶႃႈ ၶႃႈ ယိၼ်းၸူမ်းၶႃႈၼေႃႈ။ ဢေႃႈ ယိၼ်းၸူမ်း ဢၼ်သူင်ႇၶိူင်ႈမၢႆႁွင်ႉ ၶိူင်ႈမၢႆတူပ်းမိုဝ်းမႃးၸိူင်ႉၼႆၵေႃႈ ယိၼ်းၸူမ်းၼမ်ၼမ်ၶႃႈ။ သူင်ႇပၼ်ၽွင်ႈၶႃႈ။ သူင်ႇပၼ်ၽွင်ႈၼႆႉ သူင်ႇဢီႈသင်လႄႈ ဢမ်ႇႁူႉၶႃႈၼေႃႈ။ လႄႈ ၶႃႈၵေႃႈဢမ်ႇလႆႈသူင်ႇပၼ်ၶႃႈ။ ဢမ်ႇလၢတ်ႈၼႆၶႃႈလႄႈၼေႃႈ ၶႃႈဢမ်ႇၸၢင်ႈဢဝ်ယၢင်ႇသူင်ႇပၼ်ၶႃႈၼေႃႈ။ လႄႈ ယိၼ်းၸူမ်းၼမ်ၼမ်ၶႃႈၼေႃႈ။ ဢေႃႈ ဢၼ်ၼႆႉၵေႃႈ ယိၼ်းၸူမ်းၼမ်ၼမ်ၶႃႈ။ ဢၼ်သူင်ႇၵႃႇတူၼ်း ယူႇႁူမ်ႇမီးမိုဝ်းယႂ်ႇယႂ်ႇမႃး ၸိူင်ႉၼႆ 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 ၶႃႈယိၼ်းၸူမ်းၵူႈၵေႃႉလႄႈ ၶႃႈတေယွၼ်းလၢတ်ႈဝႆႉဝႃႈ သင်ဝႃႈမီးၵေႃႉလႂ် မၢင်ၵေႃႉမၢင်ၵူၼ်း ၶဝ်ႈမႃးဝၢႆးလင်ၼၼ်ႉလႄႈ ၶႃႈဢမ်ႇလႆႈၵႂႃႇၵူတ်းထုၵ်ႇၸႂ်ပၼ် တၢင်းႁၼ်ထိုင်ပီႈၼွင်ႉၶဝ်ၸိူဝ်းၼၼ်ႉၼႆ ၶႅၼ်းတေႃႈယႃႇပေၸႂ်လဵၵ်ႉၶႃႈၼေႃႈ။ ယႃႇပေၸႂ်လဵၵ်ႉ မၼ်းပဵၼ် ၶႃႈဢမ်ႇပႆႇတၼ်းတူၺ်း ဢမ်ႇၼၼ်ၵေႃႈ တိုၵ်ႉႁႃမႃးၵႂၢႆးၸိူဝ်းၼႆႉၶႃႈၼေႃႈ။ ယႃႇပေၸႂ်လဵၵ်ႉဢႃႈ ၶႃႈႁူမ်ၸူမ်းလႄႈ ႁပ်ႉတွၼ်ႈၽဵင်ႇပဵင်းၵၼ် ၵူႈၵေႃႉၵူႈၵူၼ်းၶႃႈၼေႃႈ။ ဢမ်ႇဝႃႈတေပဵၼ်ယိင်း ဢမ်ႇဝႃႈတေပဵၼ်ၸၢႆးၶႃႈ ၶႃႈႁူမ်ၸူမ်းသိူဝ်းၵူႈၵေႃႉၶႃႈ။ ဢၼ်ၶႃႈဢမ်ႇလႆႈၵူတ်းပၼ်ၼၼ်ႉ ဢမ်ႇၸႂ်ႈမၢႆၵႂၢမ်းဝႃႈ ၶႃႈတူၺ်းၼႃႈလဵၵ်ႉၼႃႈယႂ်ႇ ၶႃႈဢမ်ႇၵဵဝ်ႇၵေႃႉၼၼ်ႉ ဢမ်ႇၵဵဝ်ႇၵေႃႉၼၼ်ႉ ဢမ်ႇၸႂ်ႈၸိူင်ႉၼၼ်ၶႃႈၼေႃႈ။ ဢေႃႈ ဢၼ်ၼႆႉၵေႃႈ ယွၼ်းၽၢၵ်ႇတွၼ်ႈထိုင်ပီႈၼွင်ႉၶဝ်ၶႃႈ။ မွၵ်ႈၵႃႈၼႆႉၵွၼ်ႇၶႃႈၼေႃႈ။ ၼႆႉၶႃႈ တၢင်းႁၼ်ထိုင်ႁဝ်းၶႃႈၵေႃႈ ဢၢၼ်ႇလူင်း ဢၢၼ်ႇၵႂႃႇ ၵေႃႈၶႂ်ႈသဵင်ႈမူတ်းယဝ်ႉၶႃႈ။ ဢမ်ႇမီးယဝ်ႉ ဢမ်ႇမီးယဝ်ႉၶႃႈၼေႃႈ။ ဢေႃႈၶႃႈ တွၼ်ႈတႃႇဝီႇတီႇဢူဝ်ႇႁူဝ်ၼႆႉၼႆ တေမီး ၵဵဝ်ႇၵပ်းလူၺ်ႈလွင်ႈ ဢၼ်ပီႈၼွင်ႉႁဝ်းၶႃႈ ၶၢမ်ႇၸႂ်ၵေႃႈ ၶႂ်ႈႁူႉၶႂ်ႈထၢမ်ၶဝ်ႈမႃးၵေႃႈ ၶႃႈၵေႃႈ ဝူၼ်ႉဝႃႈ ၶႃႈတွပ်ႇပၼ်ပီႈၼွင်ႉႁဝ်းၶႃႈ ဢမ်ႇတဵမ်ထူၼ်ႈၼႆသေတႃႉၵေႃႈ လႅပ်ႈတေၵေႃႈ ၶႂ်ႈၵမ်ႈပၼ်ၼမ်မွင်ႇၵေႃႈၶႃႈၼေႃႈ။ ဢၼ်ၵဵဝ်ႇၵပ်းလူၺ်ႈ ဢၼ်ၶႃႈႁဵတ်းဝီႇတီႇဢူဝ်ႇႁူဝ်ၼႆႉလူင်းၵႂႃႇၼႆႉ ပီႈၼွင်ႉႁဝ်းၶႃႈ ၶၢမ်ႇၸႂ်လႄႈ ၶႂ်ႈႁူႉၶဝ်ထၢမ်ၶဝ်ႈမႃး ၵူၺ်းၼႃႇ ၶႃႈတေလၢတ်ႈဝႆႉဝႃႈ ယႃႇပေထၢမ်တီႈယူႇၶႃႈၼေႃႈ လႄႈ ယႃႇပေထၢမ်ဝႃႈ ၶႃႈယူႇဝၢၼ်ႈလႂ်မိူင်းလႂ် ၸိူင်ႉၼၼ်ၶႃႈၼေႃႈ။ မၼ်းပဵၼ် ၶႃႈႁဵတ်းမႃးဝီႇတီႇဢူဝ်ႇၼႆႉ မၼ်းပဵၼ်တႃႇၵူၼ်းတင်းၼမ်လႄႈ တႂ်ႈတၢင်းႁၼ်ထိုင်ၼႆႉ ၶႃႈဢမ်ႇတွပ်ႇလႆႈၶႃႈၼေႃႈ။ လွင်ႈတီႈယူႇတီႈၵိၼ်ၶႃႈ ၶႃႈပဵၼ်ၵူၼ်းမိူင်းလႂ် ၸိူင်ႉၼႆၸိူင်ႉၼၼ် ၶႃႈဢမ်ႇတွပ်ႇလႆႈၶႃႈၼေႃႈ။ ဢၼ်ၼႆႉၵေႃႈ ယွၼ်းၼွမ်းယႂ်ႇၼမ်ပီႈၼွင်ႉၶဝ်ၶႃႈ ၸိူဝ်းဢၼ်ထၢမ်ၶဝ်ႈမႃးလႄႈ ၵေႃႈ ၼႂ်းၶေႃႈၵႂၢမ်းၸိူဝ်းၼႆႉၵေႃႈ တေမီး ဢူၺ်းၵေႃႉသေလၢႆလၢႆၵေႃႉ ယုၵ်ႉႁႂ်ႈမီးၶဝ်ႈမႃးၸိူဝ်းၼႆႉၵေႃႈ ယိၼ်းၸူမ်းႁပ်ႉတွၼ်ႈပီႈၼွင်ႉၵူႈၵေႃႉၵူႈၵူၼ်းၶႃႈၼေႃႈ။ လႄႈ ဢၼ်သူင်ႇၶေႃႈၵႂၢမ်းၶဝ်ႈမႃးထၢမ်ဝႃႈ ၶႃႈပဵၼ်ၵူၼ်းၸိူင်ႉႁိုဝ်ၸိူင်ႉၼႆ ယူႇမိူင်းလႂ်ၸိူင်ႉၼႆၵေႃႈ ၶႃႈယွၼ်းၼွမ်းယႂ်ႇၼႃႇ ၶႃႈဢမ်ႇၸၢင်ႈတွပ်ႇၶႃႈၼေႃႈ။ လႄႈ သင်ၸိူဝ်ႉဝႃႈ ၶႂ်ႈတုင်းတၵ်ႉႁူႉၸၵ်းၵၼ်မႃးမႂ်ႇသုင် ၵိၼ်ၶဝ်ႈ ပေႃးပဵၼ်မိူင်းၼႆႉတႄႉၶႃႈ လၢတ်ႈလႆႈဢေႃႈၼေႃႈ။ ၶႃႈယူႇမိူင်းထႆးၶႃႈ။ ၵွႆးၼႃႇ မိူင်းႁဝ်းၶႃႈ ဢမ်ႇၸၢင်ႈလၢတ်ႈၶႃႈၼေႃႈ။ ဢၼ်ၼႆႉ ယွၼ်းၵၼ်ႇတေႃးပီႈၼွင်ႉၶဝ်လႄႈ ယွၼ်းၼွမ်းၵၼ်ၼႆၶႃႈၼေႃႈ။ ၵေႃႈယႃႇပေပွင်ႇၸႂ်ၽိတ်းၼိူဝ်ၶႃႈသေၵမ်းၼေႃႈ။ ဢၼ်ၼႆႉ ႁဝ်းၶႃႈၵေႃႈ ႁဵတ်းဝီႇတီႇဢူဝ်ႇ တႃႇၵူၼ်းတင်းၼမ်လႄႈ ၵၢပ်ႈပၢၼ်မိူဝ်ႈလဵဝ်ၼႆႉ မၼ်းမီးၵူႈမဵဝ်းၶႃႈၼေႃႈ။ ဝႃႈတေၵူၼ်းဝူၼ်ႉလီတေႃႇႁဝ်းၶႃႈလႄႈ ဝူၼ်ႉဢမ်ႇလီတေႃႇႁဝ်းၶႃႈ ၸိူဝ်းၼႆႉၵေႃႈ မၼ်းၵေႃႈမီးတင်းၼမ်တင်းလၢႆ။ ယွၼ်ႉပိူဝ်ႈၼၼ်လႄႈ လွင်ႈလွတ်ႈၽေးၸဝ်ႈၵဝ်ႇ ပဵၼ်ဢၼ်မၢႆၼိုင်ႈၼႆ ဢၼ်ၼႆႉ ၶႂ်ႈပီႈၼွင်ႉႁဝ်းၶႃႈ ပွင်ႇၸႂ်လႄႈ ယႃႇပေဝူၼ်ႉ ပိတ်းပွတ်းဢေႃႈၶႃႈ ၸိူင်ႉၼႆၶႃႈၵႂႃႇၼေႃႈ။ ဢေႃႈၶႃႈ တွၼ်ႈတႃႇဝီႇတီႇဢူဝ်ႇႁူဝ်ၼႆႉၵေႃႈ တေလႆႈဝႃႈ ယွၼ်းၶေႃယွၼ်းပႆၵႂၢမ်းတီႈၼႆႈ ယဝ်ႉၵေႃႈ တေမီးလွင်ႈထႅမ်ပၼ်ဢိတ်းဢွတ်း ၸွမ်းတၢင်းလင်ဢိတ်းၼိုင်ႈၶႃႈၼေႃႈ။ ၵေႃႈ ဝီႇတီႇဢူဝ်ႇဢၼ်ၶႃႈလႆႈႁဵတ်းမႃးတီႈၼၼ်ႈၵေႃႈ တေမီးဝီႇတီႇဢူဝ်ႇၵဵဝ်ႇၵပ်း လွင်ႈပဵၼ်ၽူႈဢွၼ်ႁူဝ် ထုၵ်ႇလီလႆႈႁဵတ်းၸိူင်ႉႁိုဝ်လႄႈ ၵူၼ်းၽၢၼ်ၵူၼ်းမီးႁဵတ်းၶုၼ်လႄႈ ၵူၼ်းၸႂ်လီၸိူဝ်းၼႆႉ မၼ်းမီးလွင်ႈတုၵ်ႉၶယၢပ်ႇၽိုတ်ႇၸိူင်ႉႁိုဝ်ၸိူဝ်းၼႆႉၶႃႈၼႃႇၼေႃႈ။ ပီႈၼွင်ႉၶဝ်ၶႃႈ ၶႂ်ႈႁၼ်ဢၼ်လႂ် ၶႂ်ႈႁူႉလွင်ႈဢၼ်လႂ်ၼႆၵေႃႈ ၶဝ်ႈၵႂႃႇတူၺ်းလႆႈၶႃႈဢေႃႈ။ ၶဝ်ႈၵႂႃႇတူၺ်း ၶဝ်ႈၵႂႃႇ ပေႃးၶႃႈလၢတ်ႈထုၵ်ႇမႅၼ်ႈၼႆၵေႃႈ ပီႈၼွင်ႉၶဝ်ၶႃႈၵေႃႈ ဝႃႈထုၵ်ႇမႅၼ်ႈၶႃႈ။ ပေႃးၶႃႈလၢတ်ႈဢမ်ႇမႅၼ်ႈ ဢမ်ႇထုၵ်ႇလၢႆးမၼ်းၼႆၵေႃႈ ပၼ်ၼႃႈထိုင်ၶဝ်ႈမႃးၶႃႈ။ ၶႃႈထုၵ်ႇလႆႈမႄး ၵႃႈလႂ်ၶႃႈတေလႆႈႁဵတ်းၶေႃႈၵႂၢမ်းၸိူင်ႉႁိုဝ် ၶႃႈတေလႆႈလၢတ်ႈၸိူင်ႉႁိုဝ် ဢၼ်ၼၼ်ႉမၼ်းတုမ်ႉတိူဝ်ႉၸိူင်ႉၼႆၸိူင်ႉၼၼ်ၼႆၵေႃႈ ပၼ်တၢင်းႁၼ်ထိုင်ၶဝ်ႈမႃး။ ၶႃႈဢမ်ႇၸႂ်လမ်ၶႃႈၼေႃႈ၊ ၶႃႈဢမ်ႇၸႂ်လမ်။ ၶႃႈႁဝ်းယိၼ်းလီယိၼ်းၸူမ်းလႄႈ ပႂ်ႉႁပ်ႉထွမ်ႇသဵင် တုမ်ႉယွၼ်ႈ ပိူၼ်ႈႁွင်ႉဝႃႈၵၼ် ပိူၼ်ႈႁွင်ႉဝႃႈၸိူင်ႉၼႆၶႃႈၼေႃႈ။ ပႂ်ႉႁပ်ႉထွမ်ႇသဵင်တုမ်ႉယွၼ်ႈ ပီႈၼွင်ႉၶဝ်ၶႃႈ ဢၼ်မီးလွင်ႈမိုတ်ႈၵိုဝ်းၼိူဝ်ၶႃႈၼမ်ဢေႇၸိူင်ႉႁိုဝ် လႄႈ ဢၼ်မီးလွင်ႈၸမ်ၸႂ်ၶႃႈၼမ်ဢေႇၸိူင်ႉႁိုဝ် လႄႈ တၢင်းႁၼ်ထိုင်ပီႈၼွင်ႉၶဝ်ၶႃႈၼၼ်ႉ ပႅၵ်ႇပိူင်ႈၶႃႈၸိူင်ႉႁိုဝ်ၼႆၼၼ်ႉ ႁဝ်းၶႃႈမႃးလႅၵ်ႈပိၼ်ႇၵၼ်ၶႃႈ။ ႁဝ်းၶႃႈမႃးလႅၵ်ႈပိၼ်ႇလႅၵ်ႈလၢႆႈၵၼ်။ ဢၼ်ၸိူဝ်းၼႆႉ ၶႃႈဢမ်ႇမီးလွင်ႈၸႂ်လမ်ၶႃႈၼေႃႈ။ ၵမ်ႈပႃႈၼမ် ၵူၼ်းႁဝ်းၶႃႈၼႆႉ ပေႃးႁဝ်းၶႃႈ ႁူႉတၢင်းၽိတ်းၸဝ်ႈၵဝ်ႇၼႆ ဢၼ်ပိူၼ်ႈမႃးတၵ်ႉႁဝ်းၼၼ်ႉ ဢမ်ႇၸႂ်လမ်ၶႃႈၼေႃႈ၊ တိုၼ်းၸႂ်လမ်ၶႃႈ။ ပိူၼ်ႈမႃးလႃႇၵေႃႈ ဢမ်ႇၸႂ်လမ်ၶႃႈ။ ႁဵတ်းသင်လႄႈဝႃႈၼၼ်ၼႆ မၼ်းဢမ်ႇၸၢင်ႈၵႂႃႇၸႂ်လမ်ႁင်းၶႃႈ။ ဢၼ်ပိူၼ်ႈမႃးလႃႇၵေႃႈ ပွင်ႇဝႃႈ ယွၼ်ႉႁဝ်းႁဵတ်းဢမ်ႇထုၵ်ႇမႅၼ်ႈ ၵႂႃႇတုမ်ႉတိူဝ်ႉၶဝ်လႄႈ ၶဝ်ဢမ်ႇၵဵၼ်ႇၼႃႈၽၢၼ်ႇၸႂ်ၵေႃႈ မႃးလႃႇႁဝ်း။ ဢၼ်ၼၼ်ႉမၼ်းၵေႃႈပဵၼ်လွင်ႈ သၽႃႇဝၼေႃႈ၊ ပဵၼ်လွင်ႈသၽႃႇဝမၼ်းၵူၺ်းလႄႈ ႁဝ်းၶႃႈၵေႃႈဢမ်ႇထုၵ်ႇလီၶႃႈ ဢမ်ႇထုၵ်ႇလီၸႂ်လမ်ၶႃႈ တီႈၼႆႈ။ ယွၼ်ႉပိူဝ်ႈၶႃႈၵေႃႈယၢမ်ႈလၢတ်ႈၵႂႃႇဝႃႈ ၼႂ်းၶူင်းၵၢင်ၼႆႉ မၼ်းတိုၼ်းမီးယူႇသွင်ၽၢႆႇတႃႇသေႇ ၸိူင်ႉၼႆၼေႃႈ။ ပေႃးမႃးလၢတ်ႈတီႈတိူင်းၵေႃႈ တေႃႇၽြႃးပဵၼ်ၸဝ်ႈ ဢမ်ႇၵႂႃႇႁႅမ်ၽႂ်တၢႆ ဢမ်ႇၵႂႃႇႁဵတ်းႁင်းၽႂ် ပဵၼ်ၽူႈမီးပႃႇရမီႇယႂ်ႇသေပိူၼ်ႈမူတ်း။ ၵေႃႈမၼ်းတင်းတိုၵ်ႉမီးၵူၼ်းဢၼ်ၸင်းမၼ်းၸဝ်ႈႁေ ဢၼ်ၸွမ်းယႃႉၸွမ်းၵဝ်းမၼ်းၸဝ်ႈၼႆႉ ႁဝ်းၶႃႈလူဝ်ႇလႆႈဢဝ်ၵႃႈၼႆႉပဵၼ်ႁႅင်းၸႂ်ႁဝ်းၶႃႈၼေႃႈ။ ႁဝ်းၶႃႈတေႁဵတ်းဢီႈသင်ၵေႃႈယဝ်ႉ ႁဝ်းၶႃႈယႃႇပေၵုမ်ႇၵႂႃႇဝူၼ်ႉထိုင်လွင်ႈ ၼႃႇ ယႃႇပေၵုမ်ႇၵႂႃႇဝူၼ်ႉထိုင်လွင်ႈဢၼ်ပိူၼ်ႈတေမႃးပွင်ႉမႃးလႃႇႁဝ်း ဢၼ်ပိူၼ်ႈတေဢမ်ႇထုၵ်ႇမႅၼ်ႈၸႂ်ပိူၼ်ႈၼႆ ပိူၼ်ႈတေမႃးဝႃႈႁင်းႁဝ်းၼႃႇ။ ပေႃးၶႃႈတေႁဵတ်း ယႃႇပေဝူၼ်ႉလွင်ႈၸိူဝ်းၼႆႉ၊ ပေႃးၶႃႈဝူၼ်ႉလွင်ႈၸိူဝ်းၼႆႉ ပီႈၼွင်ႉၶဝ်ၶႃႈ ဢမ်ႇႁဵတ်းဢီႈသင်လႆႈၶႃႈၼေႃႈ။ ႁဝ်းၶႃႈ မိူၼ်ၸိူင်ႉၶႃႈဝႃႈၼၼ်ႉၼႃႇ မၼ်း ႁဝ်းၶႃႈၵူဝ်ဢႃႈ၊ ႁဝ်းၶႃႈၵူဝ်ၸိူဝ်းၼႆႉ။ ၵူၼ်းႁဝ်းၶႃႈၼႆႉ မၼ်းမိူၼ်မႆႉၶႃႈ။ ႁဝ်းၶႃႈလူဝ်ႇလႆႈတူၺ်းပိူင်တႅၵ်ႈမိူၼ်မႆႉ၊ မႆႉတူၼ်ႈၼိုင်ႈ ဢၼ်သုင်သုင်ယူႇ ၼႂ်းၵႄႈမႆႉၼမ်ၼမ်ၼႆႉ မၼ်းတေလႆႈၺႃးလူမ်းထွင်းၼမ်လိူဝ်ပိူၼ်ႈမူတ်းၶႃႈၼေႃႈ။ မၼ်းတေလႆႈၺႃးလူမ်းထွင်းၼမ်လိူဝ်ပိူၼ်ႈမူတ်းၶႃႈ၊ မႆႉဢၼ်သုင်လိူဝ်ပိူၼ်ႈၼႆႉ။ လႄႈ မႆႉဢၼ်တႅမ်ႇလိူဝ်ပိူၼ်ႈမူတ်းၼႆႉၵေႃႈ သမ်ႉတေလႆႈၺႃးမႆႉဢၼ်ၵၢင်ၵၢင်ၸိူဝ်းၼၼ်ႉၼႃႇ ႁူမ်ႇသႂ်ႇသေၵေႃႈ ဢမ်ႇၸၢင်ႈမိုၼ်းႁူမိုၼ်းတႃႁေ တေၵႃႈလႆႈ တၼ်းလႆႈထူၺ်ႈၸႂ်ၵမ်းဢိတ်းၵမ်းဢွတ်း သင်ပဵၼ်ၵူၼ်းႁဝ်းၶဝ် မၼ်းၵေႃႈတေပဵၼ်ၸိူင်ႉၼႆၶႃႈၼေႃႈ။ ဢၼ်ၼႆႉမၼ်းပဵၼ်သၽႃႇဝပိူင်ၵူၼ်းႁဝ်းၶႃႈ ပီႈၼွင်ႉႁဝ်းၶႃႈ။ တေႁဵတ်းဢီႈသင်လူင်းၵႂႃႇၵေႃႈယဝ်ႉ တေႁဵတ်းဢၼ်ႁဝ်းဝူၼ်ႉဝႃႈ မၼ်းၵႂႃႇတုမ်ႉတိူဝ်ႉၽႂ်လႄႈ ဢမ်ႇၵႂႃႇပဵၼ်ၽေးတႃႇပိူၼ်ႈၼၼ်ႉ ႁဵတ်းၶႃႈ မၼ်းမီးၽွၼ်းႁၢႆႉတႃႇႁဝ်းၶႃႈၼေႃႈ။ ဢေႃႈ ဢၼ်ၼၼ်ႉမၼ်း ၶႃႈယွၼ်းပၼ်ႁႅင်းၸႂ်ပီႈၼွင်ႉၶဝ်ၶႃႈ ၸိူင်ႉၼႆ။ ဢမ်ႇဝႃႈတေပဵၼ်လွင်ႈလၢတ်ႈလွင်ႈၸႃၼႆႉ ဢမ်ႇၼၼ် လၢႆးႁဵတ်းလၢႆးသၢင်ႈၶႃႈၼႆႉ ႁဝ်းၶႃႈၶႂ်ႈႁဵတ်းလူင်း မၢင်ပွၵ်ႈမၢင်လႂ်ၼေႃႈ ႁဝ်းလၢတ်ႈၼႄပိူင်တႅၵ်ႈ ႁဝ်းၶႃႈၶႂ်ႈပေႃႉလူင်း ၶႂ်ႈထၢႆႇလူင်း ၶႃႈဢေႃႈ တေႁဵတ်းၵၢၼ်ႁဝ်းၶႃႈၸိူဝ်းၼႆႉ ၵွႆးၼႃႇ ၽႂ်ၽႂ်ၵေႃႈႁဵတ်းၶႃႈလႄႈ ၵၢၼ်ၸိူင်ႉႁဝ်းၶႃႈၼႆႉ ၽႂ်တေၶႂ်ႈႁၼ်ၼေႃႈ ဢၼ်တၢင်းဝူၼ်ႉဢၼ်ၼႆႉၶႃႈၼေႃႈ တၢင်းဝူၼ်ႉဢၼ်ၼႆႉ လႆႈဝႃႈ ၽိတ်းဝႆႉၶႃႈ ဢေႃႈ ၽိတ်းဝႆႉၶႃႈ တၢင်းဝူၼ်ႉဢၼ်ၼၼ်ႉ။ ႁဝ်းၶႃႈယႃႇဝူၼ်ႉဝႃႈၼၼ်ၶႃႈ။ ႁဝ်းၶႃႈတေဝူၼ်ႉဝႃႈ ၶႃႈတေပေႃႉဢၼ်တီႈႁဵတ်းၵၢၼ်ၶႃႈၼႆႉလူင်း ၶႄႇမိူင်းႁဝ်းပိူၼ်ႈၶႂ်ႈတူၺ်း ၶႂ်ႈယူႇၶွင်မိူင်းႁဝ်းပိူၼ်ႈႁဵတ်းလႄႈ ၸိူင်ႉၼႆ ဝူၼ်ႉၸိူင်ႉၼႆၶႃႈလႄႈ ၸႂ်ႈႁိုဝ်။ ဢမ်ႇၼၼ် ဝူၼ်ႉဝႃႈ ဢေႃႈ ပဵင်း မိူဝ်ႈၼႆႉ ၶႃႈမႃးႁဵတ်းၵၢၼ်ၵႃႈၼႆႉ ၵႃႈၼႆႉၶႃႈ၊ မိူဝ်ႈဢသၢၵ်ႈၶႃႈၵႃႈၼႆႉ ၶႃႈႁဵတ်းၵၢၼ်ၸိူင်ႉၼႆ ၸိူင်ႉၼႆဢေႃႈ။ ယူႇၸၢင်ႈပဵၼ်တီႈမၢႆတွင်းတႃႇၶႃႈ ဝၼ်းတၢင်းၼႃႈလႄႈ လုၵ်ႈလၢၼ်ၶႃႈ တေလႆႈမႃးတူၺ်းၶိုၼ်းၶႃႈဢေႃႈ။ ဝူၼ်ႉၸိူင်ႉၼႆၶႃႈလႄႈ ၼႃႈ။ တေပေႃးၶႅပ်းႁၢင်ႈၸဝ်ႈၵဝ်ႇလူင်းၵႂႃႇၼၼ်ႉၼႃႈ ၶႃႈဢမ်ႇႁၢင်ႈလီၸိူင်ႉၼႆၸိူင်ႉၼၼ် ႁၢင်ႈၸႃႉၼႃႇ ဢၢႆပိူၼ်ႈ ယႃႇပေဝႃႈၶႃႈ ၸိူင်ႉၼႆၼေႃႈ။ ဢၼ်ၼႆႉ ဢမ်ႇၸႂ်ႈၶေႃႈပၼ်ႁႅင်းၸႂ်ၸဝ်ႈၵဝ်ႇ ဢၼ်ထုၵ်ႇမႅၼ်ႈၶႃႈ။ ၵႂၢမ်းၶေႃႈၼႆႉ သင်ဝႃႈၶႃႈဝႆႉၼႂ်းၸႂ်ႁဝ်းၶႃႈၼေႃႈ ဢမ်ႇၸႂ်ႈၶေႃႈပၼ်ႁႅင်းၸႂ်ၸဝ်ႈၵဝ်ႇၶႃႈ။ ဢၼ်ႁၢႆႉပေႃးၶႃႈ ဢဝ်ၶေႃႈၵႂၢမ်းၸိူဝ်းၼႆႉဝႆႉၼႂ်းၸႂ်ႁဝ်းၶႃႈ ႁဝ်းၶႃႈတေဢမ်ႇႁတ်းလၢတ်ႈၵႄႈၵူၼ်းၼမ် ဢမ်ႇႁတ်းႁဵတ်းလူင်း ဢၼ်ၼႂ်းၸႂ်ၸဝ်ႈၵဝ်ႇၶႂ်ႈႁဵတ်းၼၼ်ႉ ယွၼ်ႉႁဝ်းၶႃႈၵူဝ်ဢၢႆၶႃႈၼေႃႈ။ ဢၼ်ၼႆႉ သွင်လွင်ႈၼႆႉ ႁဝ်းၶႃႈ ပေႃးၶႃႈဝႆႉၼႂ်းၸႂ်ႁဝ်းၼႆ ႁဝ်းၶႃႈတေပဵၼ်ၸိူင်ႉႁိုဝ် မိူၼ်ၼင်ႇဝႃႈ မီးၼမ်ႉၼွင်လူင်ၼႆလႄႈ မၼ်းမိူၼ်မီးၼမ်ႉၼွင်လူင် ၵူၺ်းၼႃႇ မၼ်းမီးသီၸိူဝ်ႉသီမဵဝ်းတႂ်ႈၼွင်ဢႃႈ။ ဢၼ်မီးၵႃႈမီးၶၼ်ၼၼ်ႉ မၼ်းမီးဝႆႉတႂ်ႈၼွင် ၼႆဝႃႈ။ ၵူၼ်းၼႆႉ ပိူၼ်ႈသမ်ႉတူၺ်းဢမ်ႇႁၼ်ၸိူင်ႉၼႆၼႆႉၼေႃႈ၊ မၼ်းပိူၼ်ႈတူၺ်းဢမ်ႇႁၼ်။ မၼ်းမီးယူႇ ၵႃႈၶၼ်မၼ်းမီးတႂ်ႈၼမ်ႉၼွင်ၼၼ်ႉ ၵူၺ်းၼႃႇ မၼ်းယွမ်းၽူႈၶိုၼ်ႈမႃးတၢင်းၼိူဝ်ၼမ်ႉႁေလႄႈ ႁႂ်ႈပိူၼ်ႈႁၼ်ႁေပွၵ်ႈဢႃႈ ၼေႃႈ။ မၼ်းပဵၼ်ၸိူင်ႉၼႆၶႃႈ။ ဢၼ်ၼႆႉၵေႃႈ ပဵၼ်ၸိူင်ႉၼႆၶႃႈဢေႃႈ။ ႁဝ်းၶႃႈမီးဢေႃႈ ၼမ်ႉၵတ်ႉတၢင်းၶႅၼ်ႇႁဝ်းၶႃႈ၊ ၵူၺ်းၼႃႇ ႁဝ်းၶႃႈဢမ်ႇၸၢမ်းထုၵ်ႇဢွၵ်ႇႁႂ်ႈပိူၼ်ႈတူၺ်းသေပွၵ်ႈ၊ ဢမ်ႇၸၢမ်းလၢတ်ႈႁႂ်ႈပိူၼ်ႈ ၸၢမ်းထွမ်ႇတူၺ်းသေပွၵ်ႈ။ ႁဝ်းၵုမ်ႇဝူၼ်ႉဝႃႈ ပေႃးလၢတ်ႈၵႂႃႇ ၵုမ်ႇၽိတ်းၵုမ်ႇၽူၼ်ဝႆႉ ဢၢႆပိူၼ်ႈ ႁၢင်ႈၸႃႉၼႃႇ၊ ပေႃးထၢႆႇၶႅပ်းႁၢင်ႈလူင်းၵေႃႈ ၵူဝ်ပိူၼ်ႈမႃးသေမၼ်းၼႆႉ ႁဝ်းၵုမ်ႇဝူၼ်ႉဝႃႈၸိူင်ႉၼႆၶႃႈၼေႃႈ။ လႄႈ ႁႅင်းၸႂ်ႁဝ်းၶႃႈၵေႃႈ တူၵ်းၵႂႃႇပႅတ်ႈ လွင်ႈၸိူင်ႉၼႆၶႃႈ။ ဢၼ်ၶႃႈလၢတ်ႈမႃးၸိူင်ႉၼၼ်ၼႆႉ မၼ်းတေမီး ဢၼ်ႁွင်ႉဝႃႈ ၸႂ်လီၶႃႈ။ ၵူၼ်းၸႂ်လီ ၵူၼ်းၸႂ်လီၼႆႉ ၶႃႈတေယွၼ်းလၢတ်ႈၶဝ်ႈၵႂႃႇထႅင်ႈဢိတ်းၼွင်ႇ ဢိတ်းဢွၼ်ႇၼိုင်ႈၼေႃႈ။ ယွၼ်ႉပိူဝ်ႈၼႂ်းဝီႇတီႇဢူဝ်ႇႁူဝ်ၼၼ်ႉၵေႃႈ မၢင်ဢၼ်ၵေႃႈ ၶႃႈသမ်ႉဝူၼ်ႉလႆႈၽွင်ႈၵေႃႈႁင်းမၼ်းၼေႃႈ။ ၶႃႈတေၽိူမ်ႉထႅမ်ၶဝ်ႈၵႂႃႇတီႈၼႆႈဝႃႈ ၵူၼ်းၸႂ်လီၼႆႉၶႃႈၼႃႇ ပိူင်တႅၵ်ႈမၼ်း မီးတၢင်းၵိၼ် ၶၢဝ်းယၢမ်ႈပဵၼ်မႃး တီႈတူဝ်ၶႃႈၵမ်းလဵဝ်ၶႃႈ။ ဢၼ်ၶႃႈတေလၢတ်ႈၵႂႃႇၼႆႉၼေႃႈ ဢမ်ႇလႆႈၵႂႃႇတႅၵ်ႈၼိူင်းၵေႃႉၼၼ်ႉၵေႃႉၼႃႈ ပိူၼ်ႈပဵၼ်ၸိူင်ႉၼႆ ဢမ်ႇၸႂ်ႈၶႃႈ။ ၶႃႈလၢတ်ႈတီႈတူဝ်ၶႃႈၼႆႉ ယၢမ်ႈပဵၼ်မႃးၵမ်းလဵဝ်ၶႃႈ။ ၶႃႈယၢမ်ႈပဵၼ်ၵူၼ်းၸႂ်လီၶႃႈ။ ၶႃႈလၢတ်ႈဝႆႉၵႃႈၼႆႉၶႃႈ။ ၶႃႈယၢမ်ႈပဵၼ်ၵူၼ်းၸႂ်လီ ၸႂ်လီၸိူင်ႉႁိုဝ်ၶႃႈၼႆ မၢင်ပွၵ်ႈမၢင်လႂ် တၢင်းၵိၼ်ႁဝ်းၶႃႈမီးၼႆႉ မီးၼမ်ႉၸႂ်ၶႂ်ႈလဵင်ႉပိူၼ်ႈၶႃႈၼေႃႈ၊ မီးၼမ်ႉၸႂ်ၶႂ်ႈပၼ်ပိူၼ်ႈ ၶႂ်ႈလဵင်ႉပိူၼ်ႈၶႃႈ။ ၵူၺ်းၼႃႇ ပိူၼ်ႈပေႃးသူၼ်ၸႂ်ၶႂ်ႈၵိၼ်ၶႃႈၼႃႇ၊ ပိူၼ်ႈပေႃးသူၼ်ၸႂ်ၶႂ်ႈၵိၼ်ၼႆ ၼႂ်းၸႂ်ႁဝ်းၶႃႈၵေႃႈ ဢမ်ႇသိူဝ်းၶႃႈ။ ႁဝ်းၶႂ်ႈလဵင်ႉပိူၼ်ႈ ၵူၺ်းၼႃႇ ပိူၼ်ႈၶႂ်ႈၵိၼ်ၼႆ ၼႂ်းၸႂ်ႁဝ်းဢမ်ႇသိူဝ်း။ မိူၼ်ၸိူင်ႉဝႃႈ ၶႂ်ႈႁႂ်ႈ လၢတ်ႈတီႈတိူင်းၵေႃႈ ပေႃးၶႂ်ႈပၢၼ်ၵႂႃႇပၢင်းပိူၼ်ႈမႃးၵိၼ်ႁင်းႁဝ်း ၸိူင်ႉၼႆဢႃႇၼႃႇ၊ လၢတ်ႈတီႈတိူင်းၼႃႇ ပေႃးၶႂ်ႈပၢၼ်ၵႂႃႇပၢင်းပိူၼ်ႈမႃးၵိၼ်ႁင်းႁဝ်း။ လႄႈ ထႅင်ႈလွင်ႈၼိုင်ႈၵေႃႈ သမ်ႉၸဝ်ႈၵဝ်ႇမီးၸေႇတၼႃႇၸိူမ်းၼႃႇ ၶႂ်ႈလဵင်ႉပိူၼ်ႈၼႃႇ ယဝ်ႉပိူၼ်ႈၵေႃႈၸူမ်းၵိၼ်ႁႅင်းၼႃႇ ၸူၼ်ႁဵတ်းႁႂ်ႈၸဝ်ႈၵဝ်ႇၼႆႉ ပေႃးဢမ်ႇလႆႈၵိၼ်ၶႃႈ။ ၸဝ်ႈၵဝ်ႇ ၵမ်းလိုၼ်းသုတ်းမႃး ပိူၼ်ႈၵိၼ်ဢိမ်ႇၵၼ် ပိူၼ်ႈၵႂႃႇၵူၼ်းတီႈၵူၼ်းတၢင်း ႁဝ်းဢမ်ႇတွင်ႉမႆႈၼႃႇ ၵမ်းၼၼ်ႉၼႃႇ ၵႂႃႇႁႃၵိၼ်ၼႆ ၵိုတ်းဢၼ်လီဢမ်ႇဝၢၼ်ၵူၺ်းၶႃႈ ပိူၼ်ႈၵိၼ်မူတ်းဢဝ်ဢၼ်လီ။ လွင်ႈၸႂ်လီႁဝ်းၶႃႈ ၵႃႈၼႆႉၼႆႉ မၼ်းၽိတ်းဝႆႉၶႃႈဢေႃႈၼႃႇ။ ၶႃႈမႃးၶိုၼ်းတူၺ်းၶိုၼ်းဝၼ်းပၼ်လင်ၶႃႈ ၸိူင်ႉၼႆၼႆႉ ၽိတ်းဝႆႉၶႃႈ ၽိတ်းႁႅင်းဝႆႉၶႃႈၼေႃႈ။ မၼ်းၽိတ်းတီႈလႂ်ၶႃႈ၊ မၼ်းၽိတ်းတီႈဢၼ်ယွမ်းသုမ်းတိုဝ်ႉတၢင်းၸဝ်ႈၵဝ်ႇပၼ်ပိူၼ်ႈႁႅင်းၼႃႇဢလႃး၊ ယွမ်းသုမ်းတိုဝ်ႉတၢင်းၼႃႈႁိူၼ်းၼၼ်ႉၵေႃႈ ဢုၵ်ႉၸႃႇပိတ်ႉၸေးၸဝ်ႈၵဝ်ႇၼႆႉ ပၼ်ပိူၼ်ႈႁႅင်းၼႃႇဢလႃး။ ဢၼ်ၼႆႉ ပီႈၼွင်ႉၶဝ်ၶႃႈ လူဝ်ႇလႆႈတတ်းဢွၵ်ႇပႅတ်ႈၶႃႈ ၸိူဝ်းၼႆႉ။ ပေႃးပီႈၼွင်ႉၶဝ်တတ်းဢွၵ်ႇပႅတ်ႈလွင်ႈၸိူဝ်းၼႆႉ ပီႈၼွင်ႉၶဝ်ၶႃႈ ဢမ်ႇမီးဝၼ်းတႃႇတေမီးတၢင်းသိူဝ်းလႆႈ တွၼ်ႈတႃႇၼႂ်းၸူႈပၢၼ်ၶႃႈၼေႃႈ။ ၵမ်းၼႆႉ ႁဝ်းၶႃႈမႃးႁၼ်လွင်ႈၸိူဝ်းၼႆႉယဝ်ႉၼႆ ႁဝ်းၶႃႈပဵၼ်တွၼ်ႈသွၼ်တႃႇၸူႈပၢၼ်ႁဝ်းၶႃႈမႃးၼမ်ယဝ်ႉလႄႈၼႆ ႁဝ်းၶႃႈႁူႉယဝ်ႉၶႃႈၼေႃႈ ဝႃႈထုၵ်ႇလီႁဵတ်းၸိူင်ႉႁိုဝ်။ ႁဝ်းၶႃႈ ၶႃႈတေတတ်းဢွၵ်ႇပႅတ်ႈဝႃႈ ပိူင်တႅၵ်ႈ ၶႃႈမီးတၢင်းၵိၼ်လဵင်ႉပိူၼ်ႈ ၶႃႈၵႂႃႇမွၵ်ႇပိူၼ်ႈမႃး ၵူၺ်းၼႃႇ ပိူၼ်ႈၶႂ်ႈၵိၼ် ၶႃႈမီးၸေႇတၼႃႇလဵင်ႉ ၶႃႈတေဢမ်ႇဝႆႉၸႂ် ႁႂ်ႈမၼ်းမႃးၵိၼ်ၼႆ ၸိူင်ႉၼၼ်ၸိူင်ႉၼၼ် ၸႂ်ပဵၼ်ၶႅမ်ႉသႃႇၼေႃႈ ၸႂ်ပဵၼ်သိူဝ်း ၵဝ်ၵၼ်လဵင်ႉ ႁႂ်ႈပိူၼ်ႈၶႂ်ႈၵိၼ်ၸိူင်ႉၼႆ ဢမ်ႇဝူၼ်ႉဢဝ်ၶႃႈၼႃႇ။ မိူဝ်ႈလဵဝ်ၼႆႉ ႁဝ်းၶႃႈဢမ်ႇဝူၼ်ႉ ၶႃႈမီးၼမ်ႉၸႂ်လဵင်ႉ ႁဝ်းၶႃႈမွၵ်ႇပိူၼ်ႈ ႁဝ်းၶႃႈၵေႃႈမီးၼမ်ႉၸႂ်လဵင်ႉၶႃႈၼႃႇ လႄႈ ႁဝ်းၵေႃႈၶႂ်ႈလဵင်ႉပိူၼ်ႈယူႇ ဢမ်ႇၸႂ်ႈဝႃႈဢမ်ႇၶႂ်ႈလဵင်ႉ ၵူၺ်းၼႃႇ ႁဝ်းၶႃႈၵႂႃႇမွၵ်ႇပိူၼ်ႈမႃး ပိူင်တႅၵ်ႈၼေႃႈ ၼႂ်းပိူင်တႅၵ်ႈဝႆႉၶႃႈၼေႃႈ။ ႁဝ်းၶႃႈၵႂႃႇမွၵ်ႇပိူၼ်ႈမႃးၵိၼ် ပိူၼ်ႈပေႃးၶႂ်ႈမႃး ဢမ်ႇၼၼ်ၵေႃႈပိူၼ်ႈမႃး ႁဝ်းဢမ်ႇတေၶတ်းၸႂ်ၵမ်းၵမ်းမိူဝ်း ၵမ်းၵမ်းမွၵ်ႇ ဢၼ်ၼႆႉ ၶႃႈတတ်းပႅတ်ႈယဝ်ႉၶႃႈၼေႃႈ ၶႃႈတတ်းပႅတ်ႈယဝ်ႉ။ ႁဝ်းလူဝ်ႇလႆႈဝႆႉၼႂ်းၸႂ်ႁဝ်းဝႃႈ ငိုၼ်းၶမ်းႁဝ်း ႁဝ်းလႅၵ်ႈမႃးလူၺ်ႈၼမ်ႉႁိူဝ်ႇႁဝ်း တင်းတုၵ်ႉၶ တင်းမႃႇႁႅင်းႁဝ်း ႁဵတ်းမႃးလူၺ်ႈၼမ်ႉႁိူဝ်ႇႁဝ်းၼေႃႈ တင်းၶတ်းၸႂ်ႁဝ်း ႁဝ်းမီးႁေလဵင်ႉပိူၼ်ႈ ႁဝ်းမီးၼမ်ႉၸႂ်ပၼ်ပိူၼ်ႈ သိုဝ်ႉလဵင်ႉပိူၼ်ႈ ႁဵတ်းလဵင်ႉပိူၼ်ႈ ပိူၼ်ႈတဵမ်ၸႂ်ၵိၼ်ၵေႃႈၵိၼ် တဵမ်ၸႂ်ၵေႃႈယဝ်ႉၶႃႈၼေႃႈ။ ႁဝ်းဢမ်ႇလူဝ်ႇၵႂႃႇမူၼ်ႉၸွမ်းလွင်ႈၸိူဝ်းၼႆႉ ၶႂ်ႈၵိၼ်ၵိၼ်ယဝ်ႉၼႃႇ။ ဢၼ်ၼႆႉလၢတ်ႈလီသိုဝ်ႈ ၵူၺ်းၼႃႇ ႁဝ်းၵေႃႈမီးယူႇ ဢမ်ႇၸႂ်ႈဝႃႈဢမ်ႇၶႂ်ႈလဵင်ႉ တႄႉၶႂ်ႈလဵင်ႉ မီးၼမ်ႉၸႂ်လဵင်ႉ ၵူၺ်းၼႃႇ ႁဝ်းၵေႃႈလၢတ်ႈပိူၼ်ႈမႃးၵိၼ်ၼေႃႈ ပိူၼ်ႈသူၼ်ၸႂ်ဢမ်ႇၶႂ်ႈၵိၼ်ယဝ်ႉၶႃႈ။ ႁဝ်းၶႃႈဢမ်ႇလူဝ်ႇၵႂႃႇၸီႉၸွၼ်းၸွၼ်းဝႃႈ ၼႆႉမႃးၵိၼ်ၸိူင်ႉၼႆ ၵႂႃႇၸီႉၸၼ်ၸၼ်လၢၵ်ႈမႃးၸိူင်ႉၼႆ ယႃႇပေႁဵတ်းၶႃႈ ပီႈၼွင်ႉႁဝ်း တတ်းဢွၵ်ႇၶႃႈ လွင်ႈၸိူင်ႉၼႆၼေႃႈ။ ဢၼ်ၼႆႉမၼ်းႁဵတ်းႁႂ်ႈၸႂ်ပီႈၼွင်ႉႁဝ်းၶႃႈ မီးတၢင်းသိုၵ်း ဢၼ်ၼႆႉထူပ်းမႃးတီႈတူဝ်ၶႃႈလႄႈ ၶႃႈၸင်ႇဢဝ်မႃးလၢတ်ႈတေႃႇ လၢတ်ႈၼႄပီႈၼွင်ႉႁဝ်းၶႃႈၼေႃႈ။ လွင်ႈၸိူင်ႉၼႆ ယႃႇပေႁဵတ်းၶႃႈ တတ်းပႅတ်ႈၶႃႈ။ လူဝ်ႇလႆႈဝႆႉၼႂ်းၸႂ်ဝႃႈ ငိုၼ်းၵဝ် ၵဝ်ႁဵတ်းလဵင်ႉ ၵဝ်မီးၼမ်ႉၸႂ်ၶႂ်ႈလဵင်ႉ သူၶႂ်ႈၵိၼ် ၵိၼ်လွင်ႈသူ ဢမ်ႇၵဵဝ်ႇ ၵဝ်ၵိၼ်သဵင်ႈလႆႈ ၵဝ်ၵိၼ် ၵိၼ်သဵင်ႈလႆႈ ၵဝ်ပႅတ်ႈ မၼ်းပဵၼ်ငိုၼ်းဢႃႈ။ ဝႆႉၸႂ်ၸိူင်ႉၼႆၶႃႈၼေႃႈ ဝႆႉၸႂ်ၸိူင်ႉၼႆၶႃႈ။ ဢၼ်ၼႆႉၶႃႈလၢတ်ႈၼႄပီႈၼွင်ႉႁဝ်းၶႃႈၼႃႇ လူဝ်ႇလႆႈဢဝ်ၸိူင်ႉၼႆၶႃႈၼေႃႈ။ လႄႈ ၼႂ်းလွင်ႈၼိုင်ႈသမ်ႉ ၼႂ်းထႅင်ႈလွင်ႈၼိုင်ႈသမ်ႉ ပဵၼ်ၵူၼ်းဢၼ်ဢမ်ႇမီးၼမ်ႉၸႂ်ၶႃႈၼေႃႈ။ မၼ်းမီးသွင်လွင်ႈ ၵူႈမဵဝ်းၼႆႉ မၼ်းမီးသွင်လွင်ႈတိၵ်းတိၵ်းၶႃႈ။ လႄႈ ၼႂ်းထႅင်ႈလွင်ႈၼိုင်ႈသမ်ႉ ပဵၼ်ၵူၼ်းဢၼ်ဢမ်ႇမီးၼမ်ႉၸႂ်။ ၵူၼ်းဢမ်ႇမီးၼမ်ႉၸႂ်ၸိူင်ႉႁိုဝ် ပေႃးတႃႇပိူၼ်ႈမႃးမွၵ်ႇၼႆ ႁဝ်းၵႂႃႇၵိၼ်တႃႇသေႇၶႃႈၼေႃႈ။ ႁဝ်းၵႂႃႇၵိၼ်တႃႇသေႇ ႁဝ်းၸူမ်းသိူဝ်းတႃႇၵိၼ်တႃႇသေႇ။ ၵူၺ်းၼႃႇ တႃႇႁဝ်းၼႆႉ ပေႃးမီးမႃးၼႆ ဢမ်ႇႁိုဝ် သိုင်ႇၵိၼ်သိမ်းၵိၼ်ၶႃႈ။ သိုင်ႇၵိၼ်သိမ်းၵိၼ် ၵူဝ်ပိူၼ်ႈႁၼ် လၵ်ႉမႅပ်ႇမႅပ်ႇပႅင်းၵိၼ် ၵမ်းဢိတ်းၵမ်းဢိတ်း ၼႆႉၵေႃႈ ဢမ်ႇၶဝ်ႈလွၵ်းလၢႆးၶႃႈၼေႃႈ၊ ဢမ်ႇၶဝ်ႈလွၵ်းလၢႆးၼမ်ႉၸႂ်ၸိူဝ်းၼႆႉ။ ၼႆႉၵေႃႈ ပီႈၼွင်ႉႁဝ်းၶႃႈ ယႃႇပေႁဵတ်း၊ ယႃႇပေႁဵတ်းၼႆ ၶႃႈဢမ်ႇႁၢမ်ႈၶႃႈၼေႃႈ။ ၶႃႈလၢတ်ႈၼႄဝႃႈ ဢမ်ႇထုၵ်ႇလီႁဵတ်းၶႃႈၼေႃႈ၊ ယႃႇပေႁဵတ်း ယွၼ်းၵၼ်ႇတေႃးၶႃႈၼေႃႈ။ ဢမ်ႇထုၵ်ႇလီႁဵတ်းၶႃႈ ၼမ်ႉၸႂ်ၸိူဝ်းၼႆႉၶႃႈ။ ႁဝ်းၶႃႈဢမ်ႇထုၵ်ႇလီႁဵတ်း။ မိူဝ်ႈပိူၼ်ႈမွၵ်ႇမႃး ႁဝ်းၵႂႃႇၵိၼ်ႁင်းပိူၼ်ႈ ၵမ်းႁဝ်းၵေႃႈ တိုၼ်းတေလႆႈမီးယူႇဝႃႈ ပွၵ်ႈၼိုင်ႈ မိူဝ်ႈႁဝ်းၶႃႈ သၵ်းသႃႇလူမ်ၸႂ် ဢမ်ႇၼၼ် မိူဝ်ႈယၢမ်း မိူဝ်ႈႁဝ်းၶႃႈ မၢၵ်ႈမီးမႃး ႁဝ်းၶႃႈၵေႃႈ ႁူဝ်တွင်ပႃႈ ႁူဝ်တွင်ၶႃ ႁၢင်တွင်ဝႆႉၶႃႈလႄႈ။ ၵမ်းပိူၼ်ႈၵေႃႈမီး ၵမ်းႁဝ်းၵေႃႈမီး ဢၼ်ၼႆႉၶႃႈ ၼေႃႈ ဢၼ်ၼႆႉၶႃႈ ပိူၼ်ႈႁွင်ႉဝႃႈ ထုၵ်ႇမႅၼ်ႈၶႃႈ။ ၵမ်းပိူၼ်ႈလဵင်ႉ ႁဝ်းၵေႃႈ ၸုမ်းသိူဝ်းသိူဝ်းၵိၼ်၊ ပိူၼ်ႈၵေႃႈ ၸုမ်းသိူဝ်းသိူဝ်းလဵင်ႉႁဝ်း။ ၵမ်းႁဝ်းမီး ႁဝ်းၵေႃႈ ၸုမ်းၸုမ်းသိူဝ်းသိူဝ်းလဵင်ႉပိူၼ်ႈ၊ ပိူၼ်ႈၵေႃႈ ၸုမ်းၸုမ်းသိူဝ်းသိူဝ်းမႃးၵိၼ်၊ ၸုမ်းၸုမ်းသိူဝ်းသိူဝ်းမႃးၸႂ်ႉၸၢႆႇ ဢၼ်ႁဝ်းၶႃႈမီး။ ဢၼ်ၼႆႉၶႃႈ မၼ်းပဵၼ်သၽႃႇဝမိူင်းၵူၼ်း ဢၼ်ႁဝ်းၶႃႈ ဝူၼ်ႉဝႃႈ မၼ်းပဵၼ်တၢင်းသိူဝ်း ၸွင်ႇၸႂ်ႈၼႄႇ။ ဢေႃႈၶႃႈ လွင်ႈၸိူဝ်းၼႆႉၶႃႈ ပီႈၼွင်ႉႁဝ်းၶႃႈ ဝူၼ်ႉဝႃႈ ၶႃႈဝူၼ်ႉဝႃႈ ပီႈၼွင်ႉႁဝ်းၶဝ် ဢၼ်တူၺ်းၶႃႈယူႇၼႆႉ တွၼ်ႈတႃႇၵူၼ်းၵေႃႉဢၼ်ၸႂ်လီၶႃႈၼေႃႈ ၺႃးမႃးၶႃႈ။ လႄႈ တွၼ်ႈတႃႇၵူၼ်းၵေႃႉဢၼ်ၸႂ်ဢမ်ႇလီ ၸႂ်ႁၢႆႉ ၸႂ်ၶီႈထီႇ ၵေႃႈ ၺႃးမႃးၶႃႈ လွင်ႈၸိူဝ်းၼႆႉ ႁဝ်းၶႃႈ ဢမ်ႇႁဵတ်းၶႃႈ လွင်ႈၸိူဝ်းၼႆႉ။ ယဝ်ႉၵေႃႈ တေမီးလွင်ႈၸႂ်လီၼႆႉ ၸႅင်ႈလၢႆလၢႆမဵဝ်းၶႃႈ။ ၶႃႈၵေႃႈ ဝူၼ်ႉလႆႈၶႃႈၼေႃႈ၊ မၢင်ပွၵ်ႈၵေႃႈ ဝူၼ်ႉလႆႈယူႇ။ ၵူၺ်းၼႃႇ ယၢမ်းမိူဝ်ႈဝူၼ်ႉလႆႈၵေႃႈ သမ်ႉယၢမ်းမိူဝ်ႈႁဝ်းၶႃႈထၢႆႇဝီႇတီႇဢူဝ်ႇ ယၢမ်းမိူဝ်ႈႁဝ်းၶႃႈႁဵတ်းၶလိပ်ႉၶႃႈ လႄႈ ဢမ်ႇလႆႈမႃးမွၵ်ႇလၢတ်ႈထိုင်ပီႈၼွင်ႉႁဝ်းၶႃႈၼေႃႈ။ ၵေႃႈ မၼ်းမီးၵဵဝ်ႇလူၺ်ႈထႅင်ႈလွင်ႈၼိုင်ႈ လွင်ႈၽူႈဢွၼ်ႁူဝ်ၼေႃႈ ၶႃႈႁဵတ်းဝီႇတီႇဢူဝ်ႇလူင်းၵႂႃႇ ပုၼ်ႈၽွၼ်းၽူႈဢွၼ်ႁူဝ် လွင်ႈပဵၼ်ၽူႈဢွၼ်ႁူဝ်ၼႆႉ လၢတ်ႈၵႂၢမ်းၼႆႉ ပေႃးၶႃႈတၢင်းၵဵင်ၸႂ်ပိူၼ်ႈ တၢင်းဢၢၼ်းၼႃႇပိူၼ်ႈ ႁႂ်ႈလၢတ်ႈၼႆႉ ဢမ်ႇလႆႈၵိၼ်ၶႃႈၼႃႇ။ ဢၼ်ၼႆႉၵေႃႈ ထူပ်း ၶႃႈဢမ်ႇလႆႈပဵၼ်ၽူႈဢွၼ်ႁူဝ်ၼင်ႇၵဝ်ႇ ၵူၺ်းၼႃႇ ဢၼ်ၼႆႉ ၶႃႈႁဝ်းထူပ်းမႃးတီႈတူဝ်ႁဝ်းၶႃႈၼေႃႈ။ ပိူင်တႅၵ်ႈ မၢင်မဵဝ်းၼႆႉ ႁဝ်းႁူႉဝႃႈ မၼ်းႁဵတ်းလႆႈယဝ်ႉတႄႉတႄႉ ၵူၺ်းၼႃႇ ႁဝ်းဢမ်ႇႁတ်းမွၵ်ႇပိူၼ်ႈဝႃႈ မၼ်းႁဵတ်းလႆႈ ယႃႇပေႁဵတ်း ယႃႇပေဢဝ်မႃး ယႃႇပေမႃးၸႂ်ႉႁင်းႁဝ်း မၼ်းဢမ်ႇၸႂ်ႉလႆႈယဝ်ႉ ႁဝ်းလူဝ်ႇၸိူင်ႉၼႆ ဢမ်ႇႁတ်းလၢတ်ႈၵႂႃႇ ၶေႃႈၵႂၢမ်းမၼ်းပုတ်းၶၢတ်ႇၸိူင်ႉၼႆဢႃႈ ဢမ်ႇႁတ်းလၢတ်ႈၵႂႃႇ။ ပိူင်တႅၵ်ႈ ႁဝ်းၶႃႈၵႂႃႇၸႂ်ႉပိူၼ်ႈႁဵတ်းၵၢၼ်ၼႆလႄႈ ၵၢၼ်မၼ်းဢသင်ၶႂ်ႈၼၵ်းဢိတ်း ၵူၺ်းၼႃႇ ႁဝ်းၵေႃႈဢမ်ႇၶႂ်ႈႁိုင်ယဝ်ႉ ၵမ်းၼႆႉ ႁဝ်းတေၵႂႃႇလၢတ်ႈႁႂ်ႈပိူၼ်ႈႁဵတ်းယဝ်ႉယဝ်ႉလႄႈ သူၶႂ်ႈယၢမ်ႈၶႂ်ႈၼၼ်ႉၵေႃႈ ၶႂ်ႈႁိုင်ယဝ်ႉ သမ်ႉဢမ်ႇၶႂ်ႈႁတ်းလၢတ်ႈၶေႃႈၵႂၢမ်းၼႆႉ ဢမ်ႇၶႂ်ႈႁတ်းလၢတ်ႈ မိူၼ်ၸိူင်ႉဝႃႈ ၵဵင်ၸႂ်ၶဝ် ၵူဝ်ၶဝ်ႁိုဝ် ၵူဝ်ၶဝ်ယၢပ်ႇ ဢၼ်ၼႆႉဢမ်ႇထုၵ်ႇမႅၼ်ႈၶႃႈၼႃႇ ဢၼ်ၼႆႉဢမ်ႇထုၵ်ႇမႅၼ်ႈၶႃႈ။ ႁဝ်းၶႃႈမီးပဝ်ႉမၢႆ တႃႇတေႁဵတ်းႁႂ်ႈမၼ်းယဝ်ႉ ဢၼ်ၼႆႉ လၢတ်ႈပုတ်းပုတ်းၵၢတ်ႇၶၢတ်ႇ ႁဵတ်းႁႂ်ႈယဝ်ႉ ၶႂ်ႈယၢမ်ႈၼၼ်ႉ ၶႂ်ႈယၢမ်ႈၼႆႉ ဢၼ်ၼႆႉ ဢၼ်ၼႆႉ ဢဝ်ဝႆႉယဝ်ႉၼႆ လူဝ်ႇႁဵတ်းၼႆ ၼႆထႅင်ႈ လၢတ်ႈႁႂ်ႈပုတ်းၶၢတ်ႇႁႂ်ႈၼႆၶႃႈၼႃႇ။ ၵွပ်ႈပိူဝ်ႈမႃးၼႆႉ ၶႃႈပဵၼ်ၵူၼ်းဢမ်ႇလၢတ်ႈႁႂ်ႈမၼ်းပုတ်းၶၢတ်ႇ၊ ၶႃႈပဵၼ်ၵူၼ်းၶီႈၵဵင်ႇၸႂ်လႄႈ ဢၢၼ်းၼႃႇပိူၼ်ႈၼႃႇဢလႃး ၼေႃႈ မၢင်မဵဝ်းၼႃႇ ဢၢၼ်းၼႃႇပိူၼ်ႈၼႃႇဢလႃးလႄႈ ၵဵင်ႇၸႂ်ပိူၼ်ႈၼႃႇဢလႃးလႄႈ မၼ်းႁဵတ်းႁႂ်ႈၸူဝ်ႈပၢၼ်ႁဝ်းၶႃႈၼႆႉ ဢမ်ႇမီးတၢင်းသိူဝ်းၶႃႈ၊ ႁဵတ်းႁႂ်ႈၸူဝ်ႈပၢၼ်ႁဝ်းၶႃႈၼႆႉ ၸူမ်ယူႇတႂ်ႈလွင်ႈၶီႈၼိၵ်ႉတဵၵ်းတဵင်ပိူၼ်ႈ၊ ၸူမ်ယူႇတႂ်ႈလွင်ႈဢၢၼ်းၼႃႇပိူၼ်ႈၼႆလႄႈၼေႃႈ။ လွင်ႈၵဵင်ႇၸႂ် လွင်ႈဢၢၼ်းၼႃႇပိူၼ်ႈၼၼ်ႉၼႃႇ ယႃႇႁဵတ်းၶႃႈၼေႃႈ။ ၵွႆးၼႃႇ ႁဝ်းၶႃႈလူဝ်ႇလႆႈၸုၵ်းယူႇၼႂ်းဢၼ်ထုၵ်ႇမႅၼ်ႈ၊ ယႃႇပေၵႂႃႇၶီႈၼိၵ်ႉတဵၵ်းတဵင်ပိူၼ်ႈၼေႃႈ၊ ယႃႇပေၶီႈၼိၵ်ႉတဵၵ်းတဵင်ပိူၼ်ႈ။ ၶီႈၼိၵ်ႉတဵၵ်းတဵင်ၸိူင်ႉႁိုဝ် ၸႂ်ႉပိူၼ်ႈႁဵတ်းလၢႆၶႃႈၼႃႇ။ ၵၢၼ်ဢၼ်ယၢပ်ႇ ၵၢၼ်ဢၼ်ၼၵ်း ၵၢၼ်ဢၼ်ၸႂ်ႈၵၢၼ်ပိူၼ်ႈ ႁဝ်းဝႃႈၸႂ်ႉပိူၼ်ႈႁဵတ်း ၸႂ်ႉပိူၼ်ႈႁဵတ်းလၢႆလူၺ်ႈ ဢမ်ႇပၼ်ၵႃႈႁႅင်းပိူၼ်ႈ ဢမ်ႇပၼ်သုၼ်ႇလႆႈပိူၼ်ႈ ၸႂ်ႉပိူၼ်ႈႁဵတ်းလၢႆလၢႆ ဢၼ်ၼႆႉဢမ်ႇထုၵ်ႇမႅၼ်ႈၶႃႈ။ ႁဝ်းၵေႃႈၸႂ်ႉၶေႃႈၵႂၢမ်းပုတ်းၶၢတ်ႇ ၸႂ်ႉပိူၼ်ႈၵေႃႈဢမ်ႇလႆႈၶႃႈ။ မၼ်းႁဝ်းယိုၼ်းယူႇတီႈ ႁဝ်းၸုၵ်းတီႈဢမ်ႇထုၵ်ႇမႅၼ်ႈၼေႃႈ၊ ႁဝ်းၸုၵ်းတီႈဢၼ်ဢမ်ႇထုၵ်ႇမႅၼ်ႈ။ သင်ဝႃႈပဵၼ်ၵူၼ်းႁဵတ်းၵၢၼ်ႁဝ်း ႁဝ်းၸၢႆႇပၼ်ငိုၼ်းမၼ်း ၵူႈၶိင်ႇၵူႈၶၢဝ်းၵူႈဝၼ်း ပဵၼ်ၶၢဝ်းယၢမ်းမၼ်းလူဝ်ႇႁဵတ်းၵၢၼ်ပၼ်ႁဝ်း ႁဝ်းၵေႃႈၸႂ်ႉမၼ်းပုတ်းၶၢတ်ႇလႆႈဢေႃႈ။ ၼႆႉႁဝ်းၶႃႈထုၵ်ႇမႅၼ်ႈၼေႃႈ၊ ႁဝ်းၶႃႈယူႇၼႂ်း ၶေႃႈဢၼ်ဝႃႈထုၵ်ႇမႅၼ်ႈၶႃႈဢေႃႈ။ ဢၼ်ၼႆႉႁဝ်းၶႃႈဢမ်ႇလႆႈပေႉၵိၼ်ပိူၼ်ႈ ဢမ်ႇလႆႈၶီႈၼိၵ်ႉတဵၵ်းတဵင်ပိူၼ်ႈၶႃႈဢေႃႈ။ တွၼ်ႈတႃႇၶလိပ်ႉဝီႇတီႇဢူဝ်ႇၼႆႉၵေႃႈ ၶႃႈလႆႈလၢတ်ႈမႃး လႆႈဝႃႈယၢဝ်းႁႅင်းဝႆႉၶႃႈၼေႃႈ။ ၵေႃႈယွၼ်းၽၢၵ်ႇတွၼ်ႈပီႈၼွင်ႉၶဝ်ၶႃႈ လႄႈယွၼ်းၽၢတ်ႇယၢၼ်ပီႈၼွင်ႉၶဝ်ၶႃႈ။ ယွၼ်းၶေႃယွတ်ႈပၢႆၵႂၢမ်းတီႈၼႆႈၵွၼ်ႇၶႃႈၼေႃႈ။ မႂ်ႇသုင်ၶႃႈ။